မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 17 8 လိူၼ် 2018 ၶႃႈၼေႃႈ၊ 2018 ၶႃႈၼႃႇ။ မိူဝ်ႈၼႆႉ ဝၼ်းသုၵ်း ဝၼ်းလီ ဝၼ်းထူၼ်ႈၶႃႈၼေႃႈ။ ဢေႃႈၶႃႈ ဢွၵ်ႇမႃးႁူပ်ႉၵၼ် မႃးလၢတ်ႈတေႃႇၵၼ်ၶႃႈၼေႃႈ။ ႁၵ်ႉပီႈၼွင်ႉၵူႈၵေႃႉ ႁၵ်ႉသူၸဝ်ႈၵူႈၵေႃႉၶႃႈ၊ ႁၵ်ႉၵူႈၵေႃႉၵူႈၵူၼ်းၼႃႇ။ ၼင်ႇႁိုဝ် ၵၢပ်ႈပၢၼ်မႂ်ႇၼႆႉ တႆးႁဝ်း သမ်ႉပေႃးတေလႆႈၶိုတ်းပိူၼ်ႈ၊ ယႃႇပေၺႃးပိူၼ်ႈလႅၼ် ယႃႇပေၺႃးပိူၼ်ႈပေႉၵိၼ် ႁႂ်ႈပူၼ်ႉလွတ်ႈပၢၼ်ၶီႈၶႃႈ လွင်ႈပိူၼ်ႈတဵၵ်းတဵင် လွင်ႈပိူၼ်ႈလႅၼ်ႁဝ်း လွင်ႈပိူၼ်ႈပႅတ်ႉႁဝ်း လွင်ႈပိူၼ်ႈဢထမ်ႇမတဵၵ်းတဵင်ႁဝ်း လွင်ႈပိူၼ်ႈၼိၵ်ႈၸၢၵ်ႈငႅၼ်းသေႁဝ်းၼၼ်ႉ ႁႂ်ႈပူၼ်ႉဝႆးဝႆး။ ပီႈၼွင်ႉမိူင်းတႆးႁဝ်း ၵူႈၸၢဝ်းၶိူဝ်း ႁႂ်ႈလႆႈပူၼ်ႉတၢင်းတုၵ်ႉၶယၢပ်ႇၽိုတ်ႇဝႆးဝႆး။ ထႅင်ႈမဵဝ်းၵေႃႈ ႁႂ်ႈလႆႈပဵၼ်သထေးလူင်၊ ႁႂ်ႈပဵၼ်သထေးလူင်ၼႆႉ ၵႂၢမ်းပိူၼ်ႈဝႃႈ မႁႃႇဢမ်းၼၢတ်ႈ ၽၢႆႇပၢႆးမၢၵ်ႈမီးၼႆဝႃႇ။ မႁႃႇဢမ်းၼၢတ်ႈ ၽၢႆႇပၢႆးမၢၵ်ႈမီးၼႆႉ ပေႃးဝႃႈၽႂ်ႁဵတ်းလႆႈ ပေႃးဝႃႈမူႇဝၢၼ်ႈဢၼ်လႂ်ႁဵတ်းလႆႈ ဢိူင်ႇလႂ်မိူင်းလႂ်ႁဵတ်းလႆႈ ဝဵင်းလႂ်ႁဵတ်းလႆႈ ပေႃးၼႆၵေႃႈ ၼႂ်းမိူင်းၼၼ်ႉ ၽႂ်ၵေႃႈၶႂ်ႈၵႂႃႇယူႇၼႃႇ၊ ၽႂ်ၵေႃႈၶႂ်ႈယူႇ။ ၵူၺ်းၵႃႈ တႃႇတေပဵၼ်မႃးသထေး ၵူၼ်းမၢၵ်ႈၵူၼ်းမီး မႁႃႇဢမ်းၼၢတ်ႈလူင် ဢၼ်ဝႃႈၼၼ်ႉ ၵူႈပၢႆးပၢႆး လူဝ်ႇလႆႈၽွမ်ႉ၊ ပၢႆးပိင်ႇၺႃႇ ပၢႆးပိုၼ်ႉႁူႉ ပၢႆးဝၢင်းၽႅၼ် ပၢႆးပူၵ်းပွင် မေႃဢုပ်ႇမေႃလၢတ်ႈ မေႃႁဵတ်းမေႃသၢင်ႈ မေႃၶိုင်မေႃပွင် မိူၼ်ၼင်ႇၵူၼ်းႁဵတ်းၼႃးၼၼ်ႉၼႃႇ ႁဝ်းဝႃႈပုင်ႇၸၢမ်။ ၵူၼ်းႁဵတ်းၼႃးၵေႃႈ ပေႃးဝႃႈႁဵတ်းယဝ်ႉ ပီၼႆႉ ၽၼ်းၶဝ်ႈဝၢၼ်ႇမၼ်းဢမ်ႇမႅၼ်ႈ၊ ပေႃးႁဝ်းသႂ်ႇၶဝ်ႈဝၢၼ်ႇမၼ်းဢမ်ႇမႅၼ်ႈၼႆၵေႃႈ မၼ်းၵေႃႈဢမ်ႇလႆႈၶွၼ်ႇမၼ်း၊ ႁဵတ်းၼႃးၵေႃႈဢမ်ႇလႆႈၶဝ်ႈၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဵတ်းၼႃးၶဝ်ၵေႃႈ တွင်းဝႆႉ သေယဝ်ႉၵေႃႈ ၶဝ်ၶိုၼ်းသိုပ်ႇလၢတ်ႈၼႄၵၼ်ဝႃႈ ၼႃးႁဝ်းၼႆႉၼႃႇ ပေႃးသႂ်ႇၶဝ်ႈဢၼ်ၼႆႉၼႆႉ ဢမ်ႇလီၵူၺ်း၊ မီးတူၼ်ႈလၢႆလၢႆၵေႃႈ ဢမ်ႇမီးႁူင်းမၼ်း၊ ႁူင်းမၼ်းဢမ်ႇလူင်း မဵတ်ႉမၼ်းဢမ်ႇမၢၵ်ႈၼႆ ၶဝ်ၵေႃႈလၢတ်ႈၵၼ်။ မၼ်းပဵၼ်ၸိူင်ႉၼင်ႇၼၼ်ၼႃႇ။ ၵၢၼ်ဝၢင်းၽႅၼ် ဝၢင်းၽႅၼ် ၽဝၸၢတ်ႈပၢၼ်ၸဝ်ႈၵဝ်ႇၵေႃႈ မိူၼ်ၼင်ႇမၢႆၸၢၵ်ႈလၢတ်ႈတူဝ်ၸဝ်ႈၵဝ်ႇၼႆႉ ႁဵတ်းသင်လႄႈ ၵူၼ်းၼႆႉ ပေႃးၸႂ်ႉၸိူင်ႉၼႆလီ ပေႃးၸႂ်ႉၸိူင်ႉၼႆဢမ်ႇလီၼႆ ႁဵတ်းသင်လႄႈၶဝ်ႁူႉ။ ၵွပ်ႈပိူဝ်ႈဝႃႈ မၢႆၽူင်းၼႆႉ မၼ်းမီး ဢႃႇယုမီး 20 ပီပၢႆဢႃႉၼႃႇ၊ ဢႃႇယုမီး 20 ပီပၢႆ 30 ပီဢႃႉ။ ပေႃးပိူၼ်ႈၸႂ်ႉမႃး 3 ပီ ပေႃးၵူၼ်းၸႂ်ႉမႃး 3 ပီၼႆႉ ပဵၼ်ယေႃးၵႃႇၸိူင်ႉၼႆ ပဵၼ်ယေႃးၵႃႇၸိူင်ႉၼႆ ပိူၼ်ႈၶိုၼ်းၵႂႃႇတႅမ်ႈဢဝ် ၵူၼ်းဝၢၼ်ႈၵူၼ်းၼႃး ဢၼ်ၸႂ်ႉမၢႆၽူင်းဢၼ်လီၼၼ်ႉ ပိူၼ်ႈတႅမ်ႈႁႂ်ႈၶိုၼ်းမႃး ထတ်းသၢင်ထတ်းသၢင်တူၺ်း။ ၵူၼ်းၸႂ်ႉမၢႆၽူင်းဢမ်ႇလီၵေႃႈ ပိူၼ်ႈၵႂႃႇတႅမ်ႈမႃး ထတ်းသၢင်ထတ်းသၢင်တူၺ်း။ ပေႃးပိူၼ်ႈထတ်းသၢင်ႁူႉႁၼ်ဢေႃႈၼႆ ပိူၼ်ႈၸင်ႇႁူႉဝႃႈ ဢေႃႈ မၢႆၽူင်းၸိူဝ်းၼႆႉဢမ်ႇလီ၊ မၢႆၽူင်းၸိူဝ်းၼႆႉလီ ၼႆ ပိူၼ်ႈၸင်ႇၶွႆႈႁဵတ်းပဵၼ်ပပ်ႉဢွၵ်ႇမႃး လၢတ်ႈၼႄပေႃႈမႄႈပီႈၼွင်ႉၶဝ်။ ႁဝ်းၶႃႈၸင်ႇလႆႈၵႂႃႇသွၼ်ႁဵၼ်းႁူႉ ႁေၵေႃႈ သိုပ်ႇၶိုၼ်းမႃးသိုပ်ႇလၢတ်ႈၼႄပေႃႈမႄႈပီႈၼွင်ႉမိူင်းတႆးႁဝ်း ၸၢဝ်းၶိူဝ်းတႆးႁဝ်း ၵူႈၵေႃႉၵူႈၵူၼ်း ႁႂ်ႈလႆႈႁူႉဝႆႉ လွင်ႈဝႃႈ ၸႂ်ႉမၢႆၽူင်းဢၼ်လႂ်လီ ၸႂ်ႉမၢႆၽူင်းဢၼ်လႂ်ဢမ်ႇလီ မႃးၼၼ်ႉ မၼ်းယူႇတီႈၵူၼ်းမီးပိင်ႇၺႃႇ ၵူၼ်းမီးတၢင်းႁူႉၶဝ်ၸဝ်ႈ။ ပိူၼ်ႈၸႂ်ႉမႃးပီယၢဝ်းၶၢဝ်းႁိုင် 3 ပီ 6 ပီ ပေႃးပိူၼ်ႈၸႂ်ႉၼႆ သမ်ႉပဵၼ်ယေႃးၵႃႇသင်ၼႆ ပိူၼ်ႈသမ်ႉတႅမ်ႈဝႆႉ။ ပေႃးၸႂ်ႉမၢႆၽူင်းၸိူင်ႉလႂ် ပဵၼ်ယေႃးၵႃႇသင်၊ ပေႃးၸႂ်ႉမၢႆၽူင်းၸိူင်ႉလႂ် ပဵၼ်ယေႃးၵႃႇမဵဝ်းလႂ်ၼႆ ပိူၼ်ႈတႅမ်ႈဝႆႉ။ ႁေ ပေႃးပိူၼ်ႈႁဵတ်းပဵၼ်ပပ်ႉလိၵ်ႈဢွၵ်ႇမႃး ၸူႉၸူႉၵၼ်မႃး ၼႂ်းၵမ်ႇၽႃႇၼႆႉ ၵူႈမိူင်းမိူင်း ပိူၼ်ႈၸင်ႇၵွႆႈမႃး ထတ်းသၢင်ထတ်းသၢင်ႁေ ႁူပ်ႉၸူႉႁေ ႁဵတ်းဢွၵ်ႇမႃးပဵၼ်ပပ်ႉ တူၺ်းပေႇတၢင်ႇၵႃႇလႃး လွင်ႈမၢႆၽူင်းၶႃႈဢေႃႈ လွင်ႈမၢႆၸၢၵ်ႈလၢတ်ႈ။ မိူၼ်ၼင်ႇလုင်းသြႃႇ ယုၵ်ႉတူဝ်ယၢင်ႇ ဢုပမႃႇမၼ်း မိူၼ်ၼင်ႇၵူၼ်းႁဵတ်းၼႃး မိူဝ်ႈၵႆႈၼၼ်ႉၼႃႇ။ ၵူၼ်းႁဵတ်းၼႃးၼႆႉ ပီလဵဝ်ၵူၺ်း ၶဝ်ႁူႉဢၵျူဝ်းၵမ်းလဵဝ်ဢႃႉ၊ ပီလဵဝ်ၵူၺ်း ႁူႉဢပျတ်ႈၵမ်းလဵဝ်ဢႃႉ။ ပေႃးဝႃႈႁဵတ်းၼႃးၼႆႉ ၶဝ်ႈဝၢၼ်ႇမၼ်းမႅၼ်ႈ ၽႃႉလိၼ်ၵေႃႈလီ ၽႃႉၽူၼ်ၵေႃႈလီ ၼႃးၶဝ်ၵေႃႈလႆႈၼမ် ၶဝ်ႈၶဝ်ၵေႃႈလႆႈလီ ၸဝ်ႈၼႃးၵေႃႈလီၸႂ်ႁေဝႃႈ ဢိူဝ်ႈ ၼႃးႁဝ်းၼႆႉလီ ဢိူဝ်ႈ ၼမ်ႉၵေႃႈလီ လိၼ်ၵေႃႈလီ ၽူၼ်ၵေႃႈလီ တူၼ်ႈၵေႃႈလီ ဢမ်ႇလူမ်ႉ မၢၵ်ႇမၼ်းၵေႃႈပူင်း ႁူင်းၵွၼ်ႈမၢၵ်ႈလီ လႆႈၶဝ်ႈလီၼႆ ပိူၼ်ႈၵေႃႈၶိုၼ်းသိုပ်ႇႁဵတ်းၶဝ်ႈ ၶဝ်ႈမဵဝ်းၼၼ်ႉၼႃႇ ၼႃႇ မိူၼ်ၸိူင်ႉၶဝ်ႈၼဵဝ်ၼႆႉ ၶဝ်ႈႁွမ်ၼႆႉ ၶဝ်ႈသၢင်ႈႁွမ်ၼႆႉ ၶဝ်ႈသႅင်လမ်ၼႆႉ ၶဝ်ႈၵမ်ႇၼႆႉ ၼႃႇ ၶဝ်ႈႁင် တီႈပိူၼ်ႈယၢမ်ႈသႂ်ႇယဝ်ႉၵေႃႈလီၼၼ်ႉ ပိူၼ်ႈၶိုၼ်းသိုပ်ႇလၢတ်ႈၵၼ်ဝႃႈ သႂ်ႇၸိူင်ႉၼႆလီဢိူဝ်ႈ သႂ်ႇၸိူင်ႉၼႆလႆႈၵိၼ်ဢိူဝ်ႈ ၼႆ ပိူၼ်ႈလၢတ်ႈၵၼ်ၼႃႇ။ ၵူၼ်းႁဵတ်းၼႃးၼင်ႇၵၼ် ပေႃးဝႃႈ ၵူၼ်းႁဵတ်းၼႃး သမ်ႉဢဝ်ၶဝ်ႈပိူၵ်ႇ ဢၼ်ပိူၼ်ႈႁဵတ်းႁႆႈၼၼ်ႉ ၵႂႃႇသႂ်ႇၼႂ်းၼႃး ပေႃးၼႆၵေႃႈ မၼ်းၵေႃႈဢမ်ႇလႆႈၵိၼ်ၼႃႇ။ ၵေႃႈမိူၼ်ၼၼ်ၶႃႈ ၵူၼ်းႁဵတ်းၼႃးၶဝ်ၵေႃႈ ၶဝ်ႁူႉလွင်ႈၼႃး၊ ၵူၼ်းႁဵတ်းႁႆႈၶဝ်ၵေႃႈ ႁူႉလွင်ႈႁႆႈ၊ ၵူၼ်းႁဵတ်းသူၼ်ၶဝ်ၵေႃႈ ႁူႉလွင်ႈသူၼ်။ ဢၼ်ၼႆႉ ပိူၼ်ႈႁွင်ႉတၢင်းႁူႉၼႃႇ တၢင်းႁူႉ ပိုၼ်ႉႁူႉပၢႆးႁၼ် ပုၼ်ႈတႃႇပူၵ်းပွင်ၽဝၵူၼ်းႁဝ်း ႁႂ်ႈပေႃးၶိုၼ်ႈယႂ်ႇလႄႈ ႁႂ်ႈပေႃးပဵၼ်သထေး ႁႂ်ႈပေႃးပဵၼ်ၵူၼ်းမၢၵ်ႈၵူၼ်းမီးၼၼ်ႉ လူဝ်ႇလႆႈႁႃတၢင်းႁူႉ တႃႇတေမီးတၢင်းႁူႉၵူႈပၢႆး ပၢႆးပိင်ႇၺႃႇ ပၢႆးယူႇလီ ပၢႆးပူၵ်းပွင် ပၢႆးမၢၵ်ႈမီး ပၢႆးၽုၵ်ႇသွမ်ႈ ပၢႆးထတ်းသၢင်ထတ်းသၢင် ပိူၼ်ႈမီးၵူႈမဵဝ်းမဵဝ်း ၸင်ႇၵွႆႈဝႃႈ ဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်လႄႈမၢၵ်ႈမီး။ ၼႂ်းၸိူဝ်ႉၶိူဝ်းမိူင်းတႆးႁဝ်း ပီႈၼွင်ႉမိူင်းတႆးႁဝ်း ၶႃႈႁဝ်း သြႃႇၶုမ်မိူင်းလီ ဢွၵ်ႇမႃးလၢတ်ႈတေႃႇပေႃႈမႄႈပီႈၼွင်ႉၶဝ်ၵေႃႈ ပေႃးပဵၼ်ၵိရိယႃႇၽၵ်းၵေႃႈ မၼ်းၵေႃႈပဵၼ်ၵိရိယႃႇမၼ်းမဵဝ်းၼိုင်ႈၼၼ်ႉၵူၺ်း။ ပိူၼ်ႈႁဵတ်းၽၵ်းၼႆႉၵေႃႈ သႂ်ႇမိၼ်ႉ သႂ်ႇထူဝ်ႇၼဝ်ႈ သႂ်ႇမၢၵ်ႇၽိတ်ႉ သႂ်ႇၵိူဝ် သႂ်ႇၼမ်ႉမၼ်း သႂ်ႇၽၵ်းမီႇ သႂ်ႇမၢၵ်ႇၶိူဝ်သူမ်ႈ မီးၸေးၸေး ၸင်ႇၵွႆႈပဵၼ်ၽၵ်းဝၢၼ်ၼႃႇ ၸင်ႇၵွႆႈပဵၼ်ၽၵ်းဝၢၼ်။ ပေႃးမၼ်းၸေးၵေႃႈ ၽၵ်းမၼ်းဝၢၼ် မီးၸေးယူႇၵေႃႈ ပေႃးဢမ်ႇမေႃႁုင်ၵေႃႈ ဢမ်ႇဝၢၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢသၢၵ်ႈၵူၼ်းႁဝ်း ၽဝၵူၼ်းႁဝ်း ၸၢတ်ႈပၢၼ်ၵူၼ်းႁဝ်းၵေႃႈ မိူၼ်ၵူၼ်းႁုင်ၽၵ်း မိူၼ်ၵူၼ်းႁဵတ်းၽၵ်းၼၼ်ႉၼႃႇ။ ႁဵတ်းၽၵ်းၼႆႉ မၢင်ၵေႃႉၵေႃႈႁဵတ်းဝၢၼ် မၢင်ၵေႃႉၵေႃႈႁဵတ်းဢမ်ႇဝၢၼ်၊ မၢင်ၵေႃႉႁဵတ်းၼိူဝ်ႉၵေႃႈဢမ်ႇဝၢၼ် မၢင်ၵေႃႉႁဵတ်းၽၵ်းၶဵဝ်ၵေႃႈဝၢၼ်။ ၵွပ်ႈပိူဝ်ႈၶဝ်မေႃႁဵတ်းမေႃသၢင်ႈ။ ၵၢၼ်ဢၼ်မေႃႁဵတ်းမေႃသၢင်ႈၼၼ်ႉ ပိူၼ်ႈဝႃႈ ပိင်ႇၺႃႇတၢင်းႁူႉ မေႃႁဵတ်းမေႃသၢင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸၢတ်ႈပၢၼ်ၵူၼ်းႁဝ်းၼႆႉ ၵိူတ်ႇပဵၼ်ၵူၼ်းမႃး ဢႃႇယုၵူၼ်းႁဝ်းၵေႃႈ ဢမ်ႇၸႂ်ႈဝႃႈတေယူႇပဵၼ်ႁဵင်ၼႃႇ၊ မၼ်းယူႇပဵၼ်ႁဵင် ယူႇႁေ 100 100 ပၢႆၵေႃႈ ၶိုၼ်းတၢႆ ႁႃလၢႆၵႂႃႇ။ ၵူၺ်းၵႃႈ ပေႃးၵိူတ်ႇပဵၼ်ၵူၼ်းမႃးၼႆႉ လူဝ်ႇလႆႈမီးတၢင်းႁူႉပိင်ႇၺႃႇ။ ပိူၼ်ႈႁႃတၢင်းႁူႉပိင်ႇၺႃႇ ႁႂ်ႈၵူၼ်းၵူႈၵေႃႉၼႆႉ မီးတၢင်းႁူႉပိင်ႇၺႃႇ ဝၢၼ်ႈမိူင်းၸင်ႇၵွႆႈၶိုၼ်ႈယႂ်ႇ။ မၼ်းတႄႇတီႈတူဝ်ၵူၼ်းႁဝ်းၼႆႉ ၵေႃႉလႄႈၵေႃႉ ႁႂ်ႈမီးတၢင်းႁူႉ။ ၼႂ်းႁိူၼ်း ပေႃးၵူၼ်းမီးတၢင်းႁူႉၵေႃႉၼိုင်ႈၵေႃႈလီ၊ ပေႃးတင်းႁိူၼ်းပဵၼ်ၵူၼ်းမီးတၢင်းႁူႉ တင်းႁႃႈၵေႃႉႁူၵ်းၵေႃႉ ယူႇၸွမ်းၵၼ်ၼိုင်ႈၶႅၼ်းလီ၊ ပေႃးတင်းႁိူၼ်းၼႆႉ မီးၵူၼ်း 10 ၵေႃႉ မီးၵူၼ်းပဵၼ်ၵူၼ်းမီးတၢင်းႁူႉၼိုင်ႈၶႅၼ်းလီ။ ဝၢၼ်ႈႁဝ်းၵေႃႈၼင်ႇၼၼ်၊ ပေႃးၼႂ်းဝၢၼ်ႈႁဝ်းၼႆႉ မီးၵူၼ်းပဵၼ်ၵူၼ်းလီ မေႃဢွၼ်ႁူဝ် မေႃပူၵ်းပွင် မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃမူၼ်ႉမႄး မေႃထတ်းသၢင်ထတ်းသၢင် ႁႂ်ႈလႆႈဢွၼ်ႁဵတ်းဢွၼ်သၢင်ႈ ဢွၼ်လၢတ်ႈဢွၼ်ၸႃ တႃႇဝၢၼ်ႈၼႃးတေၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ဝၢၼ်ႈႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်။ ပေႃးမီးၵူၼ်းၶႅၼ်ႇပၢႆးမၢၵ်ႈမီးၼႆၵေႃႈ ပၢႆးမၢၵ်ႈမီးဝၢၼ်ႈၼႃးႁဝ်းတေၶိုၼ်ႈယႂ်ႇမႂ်ႇသုင်။ မၼ်းယူႇတီႈတူဝ်ႁဝ်းၼႆႉၵမ်းလဵဝ်ၶႃႈ။ တူဝ်ႁဝ်းၼႆႉပဵၼ်တီႈၼိုင်ႈၶႃႈ။ ပေႃးတူဝ်ႁဝ်းမီးၼႃႇ ဝၢၼ်ႈႁိူၼ်းႁဝ်းၸင်ႇၵွႆႈမီး။ ပေႃးႁိူၼ်းႁဝ်းမီး ႁိူၼ်းသွင်ႁိူၼ်းသၢမ်ၵေႃႈမီး၊ ႁႃႈႁိူၼ်းႁူၵ်းႁိူၼ်းၵေႃႈမီး။ ပေႃးပဵၼ်ၵူၼ်းမီးၵူႈႁိူၼ်းၵူႈႁိူၼ်းၵေႃႈ တင်းဝၢၼ်ႈပဵၼ်ၵူၼ်းမီး။ ပေႃးတင်းဝၢၼ်ႈပဵၼ်ၵူၼ်းမီးၵေႃႈ တင်းဝဵင်းၵေႃႈပဵၼ်ၵူၼ်းမီး။ ပေႃးတင်းဝဵင်းၵူႈဝဵင်းၵူႈဝဵင်းမိူၼ်ၵၼ်ၵေႃႈ ပိူၼ်ႈႁွင်ႉဝႃႈမိူင်းၵူၼ်းမီး။ မိူင်းၵူၼ်းမီးၵေႃႈ မိူၼ်ၼင်ႇမိူင်းထႆးၼႆႉၼႃႇ။ မိူင်းထႆးၼႆႉ သထေးၼမ်ၼႃႇ။ မိူင်းထႆးၼႆႉ သထေးၼမ်။ ၵေႃႈမိူင်းထႆးၼႆႉ မၼ်းလီၼႃႇ၊ မၼ်းဢမ်ႇလႆႈထၢမ်း တၢင်းထၢမ်း ၵူၼ်းထိူၼ်ႇၸုမ်းၼၼ်ႉၸုမ်းၼႆႉၵေႃႈ မၼ်းမီးႁေဢိတ်း၊ မၼ်းဢမ်ႇလႆႈထၢမ်းၶႃႈ။ မိူင်းထႆးၼႆႉ ပဵၼ်မိူင်းႁႃၵိၼ်ၼႃႇ၊ ပဵၼ်မိူင်းႁႃၵိၼ်။ မိူင်းလႅင်းမႃးၵေႃႈ ႁႃၵိၼ်ႁႃယမ်ႉ၊ ၵိၼ်ယဝ်ႉ ဢၼ်လိူဝ်ၼၼ်ႉၵေႃႈ ၵဵပ်းဝႆႉ ၸုဝႆႉ။ ၵမ်ႈၽွင်ႈ မေႃၵႃႉမေႃၶၢႆ၊ ၵမ်ႈၽွင်ႈ မေႃၶိုင်မေႃပွင်၊ ၵမ်ႈၽွင်ႈ မေႃၵျၢမ်ႇမေႃၽၢၼ်ႇ။ 1 ဝၼ်းၼႆႉ လႆႈပဵၼ်လၢႆႁဵင်၊ 1 ဝၼ်း လႆႈပဵၼ်လၢႆမိုၼ်ႇ။ တၢင်းႁဵတ်းၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်။ ၼမ်ႉၵတ်ႉၵူၼ်းၵေႃႉလႄႈၵေႃႉၵေႃႈ ဢမ်ႇမိူၼ်ၵၼ်။ တၢင်းႁူႉၵူၼ်းၵေႃႉၵေႃႉၵေႃႈ ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူင်းထႆးၼႆႉ ပဵၼ်မိူင်းသထေး၊ ပဵၼ်မိူင်းတီႈမီးမုၼ်ယႂ်ႇၶုၼ်ႁေႃၶမ်း၊ မီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ မိူင်းၵတ်းမိူင်းယဵၼ်၊ မိူင်းလွတ်ႈလႅဝ်းသဝ်းၶေႃ၊ မိူင်းလွတ်ႈလႅဝ်းၵွၼ်းၶေႃ။ ႁဝ်းၶႃႈဢဝ်ပိင်ႇၺႃႇတၢင်းႁူႉသေ ဢုပ်ႇမႃးၼႂ်းသၢႆလူမ်း ႁႂ်ႈၽူႈထွမ်ႇငိၼ်းႁဝ်းၶဝ်လႆႈႁူႉ ၵဵပ်းၽႅဝ်ၵေႃႈ မႄးတူဝ်မႄးၸႂ်ၼႃႇ၊ မႄးတူဝ်မႄးၸႂ်၊ မႄးဢၵျၢင်ႉတၢင်းယၢမ်ႈၸဝ်ႈၵဝ်ႇ၊ မႄးလၢႆးႁဵတ်းလၢႆးသၢင်ႈၸဝ်ႈၵဝ်ႇ၊ မႄးလွင်ႈၼုင်ႈတၢင်းဝႆၸဝ်ႈၵဝ်ႇ၊ မီးလွင်ႈလၢတ်ႈလွင်ႈၸႃၸဝ်ႈၵဝ်ႇ မီးဢၵျၢင်ႉတၢင်းယၢမ်ႈၸဝ်ႈၵဝ်ႇ။ ပေႃးဝႃႈၸဝ်ႈၵဝ်ႇပဵၼ်ၵူၼ်းၵိၼ်လဝ်ႈ ၵေႃႈဝူၼ်ႉတူၺ်းလႄႈ လဝ်ႈၼႆႉ မၼ်းမီးဢၵျူဝ်းသင် ၵေႃႈပႅတ်ႈႁေ။ ပေႃးၸဝ်ႈၵဝ်ႇပဵၼ်ၵူၼ်းလုတ်ႇလႅၼ်းယႃႈ ဝူၼ်ႉတူၺ်းလႄႈ လႅၼ်းယႃႈ မၼ်းမီးဢၵျူဝ်းသင်၊ ပေႃးမၼ်းမီးဢၵျူဝ်းသင်ၵေႃႈပႅတ်ႈသေ။ ပေႃးၸဝ်ႈၵဝ်ႇပဵၼ်ၵူၼ်းမေႃတေႃႇမေႃလွင်း ၶီႈတေႃႇၶီႈလွင်း ပဵၼ်ၵူၼ်းတေႃႇၽၢႆႉ ၵေႃႈပႅတ်ႈႁေ တၢင်းတေႃႇတၢင်းလွင်း လွင်ႈတေႃႇလွင်ႈလွင်း။ ဝူၼ်ႉတူၺ်းၶႃႈလႄႈ လွင်ႈတေႃႇလွင်ႈလွင်း မၼ်းၵေႃႈဢမ်ႇပၼ်ဢၵျူဝ်းသင်။ ၵွပ်ႈပိူဝ်ႈၸိူင်ႉၼၼ် ၵၢၼ်ဢမ်ႇလီတင်းသဵင်ႈၼၼ်ႉ ၸဝ်ႈၵဝ်ႇၵူၺ်းႁဵတ်းလႆႈ။ ပေႃးပိူၼ်ႈမႃးၸႂ်ႉႁဵတ်းၼႆ မၼ်းႁဵတ်းဢမ်ႇလႆႈ။ တူဝ်ၸဝ်ႈၵဝ်ႇၼႆႉ ၶိုၼ်းမႄးၶိုၼ်းတူဝ်ၸဝ်ႈၵဝ်ႇၼႆႉ တူဝ်သွၼ်ၸႂ် ၸႂ်သွၼ်တူဝ် တူဝ်ၸဝ်ႈၵဝ်ႇၼႆႉ လီလိူဝ်ပိူၼ်ႈၼႃႇ။ မိူဝ်ႈလဵဝ်ၼႆႉ လုင်းသြႃႇဢွၵ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈဢွၼ်ၵၼ်ၸႂ်ႉမၢႆၸၢၵ်ႈလၢတ်ႈဢၼ်လီၼႃႇ။ မၼ်းမီးႁႅင်းၼႃႇ မၼ်းမီးႁႅင်း မၼ်းပဵၼ်ထၢတ်ႈၼႃႇ မၼ်းပဵၼ်ထၢတ်ႈ။ မၼ်းမိူၼ်ႁိုဝ်ၼႆ မၼ်းမိူၼ်ႁူင်းႁႆးၼၼ်ႉၼႃႇ ႁၼ်ယူႇ တႄႇမၼ်းယိပ်းဢမ်ႇလႆႈ။ မၼ်းမိူၼ်ႁိုဝ်ၼႆ မိူၼ်လူမ်းၼႃႇ လူမ်းၼႆႉၵေႃႈ သူႁၼ်တူင်ႉဢႃႇ တူၼ်ႈမႆႉတူင်ႉ ၵိင်ႇမႆႉတူင်ႉ တႄႇမၼ်းၵေႃႈယိပ်းဢမ်ႇလႆႈ။ မၼ်းပဵၼ်ထၢတ်ႈ။ မၼ်းမိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉသၢႆလႅင်းလႅတ်ႇ သၢႆလႅင်းၾႆးသၢႆ ၸိူဝ်းၼႆႉ မၼ်းလႅင်းဢႃႇ မၼ်းတိူဝ်ႉဢမ်ႇလႆႈ ဢဝ်ဢမ်ႇလႆႈ။ ထၢတ်ႈဢၼ်ႁဝ်းၶႃႈၸႂ်ႉပဵၼ်မၢႆၽူင်းၵေႃႈမိူၼ်ၵၼ်။ ႁဵတ်းသင်လႄႈ ပိူၼ်ႈသမ်ႉဝႃႈ မၼ်းၵဵဝ်ႇၵပ်းပၢႆးယူႇလီၵေႃႈမီး၊ ၵဵဝ်ႇၵပ်းပၢႆးႁႃငိုၼ်းၵေႃႈမီး၊ ၵဵဝ်ႇၵပ်းပၢႆးပိင်ႇၺႃႇ တႃႇတေႁဵၼ်းႁူႉ ပိင်ႇၺႃႇလီ ၺၢၼ်ႇလီ ဢွၵ်းဢေႃလီၵေႃႈမီး။ တူဝ်ၼပ်ႉၼႆႉ ႁဵတ်းသင်လႄႈ မၼ်းမႃးၵဵဝ်ႇပဵၼ်ၸီးဝိတ်းၵူၼ်းႁဝ်း၊ မၼ်းမႃးၵဵဝ်ႇဢသၢၵ်ႈၵူၼ်းႁဝ်း။ ၵွပ်ႈပိူဝ်ႈဝႃႈ ၵူၼ်းၼႆႉ မိူၼ်ၼင်ႇလုင်းသြႃႇလၢတ်ႈၼႆႉၼႃႇ ၵူၼ်းႁဵတ်းၼႃး ပေႃးၶဝ်ႈဝၢၼ်ႇမၼ်းမႅၼ်ႈ ငဝ်ႈမၼ်းလီ ၽုၼ်ႇမၼ်းလီၼႃႇ ၶဝ်ႈၼႃးၵေႃႈလီ လႆႈၶဝ်ႈၼမ် ႁဵတ်းၼႃးၵေႃႈလႆႈလီ။ ပေႃးဝႃႈႁဵတ်းၼႃး ၶဝ်ႈဝၢၼ်ႇမၼ်းၵေႃႈဢမ်ႇမႅၼ်ႈ ၼမ်ႉၵေႃႈဢမ်ႇမႅၼ်ႈ ၽူၼ်ၵေႃႈဢမ်ႇမႅၼ်ႈ ႁဵတ်းၵေႃႈဢမ်ႇမႅၼ်ႈ မၼ်းၵေႃႈဢမ်ႇလႆႈၶဝ်ႈ ႁဵတ်းႁိူဝ်ႉလၢႆလၢႆၵူၺ်း။ ၵူၼ်းၸႂ်ႉမၢႆၸၢၵ်ႈလၢတ်ႈၵေႃႈမိူၼ်ၵၼ် ပေႃးပဵၼ်မၢႆၸၢၵ်ႈလၢတ်ႈဢၼ်လီၼႃႇ ပေႃးပဵၼ်မၢႆၸၢၵ်ႈလၢတ်ႈဢၼ်လီ ယူႇလီၵိၼ်ဝၢၼ် ႁဵတ်းၵၢၼ်ၵေႃႈငၢႆႈ လႆႈငိုၼ်းလီ ဢမ်ႇယၢပ်ႇဢမ်ႇႁိူဝ်ႉ ငိုၼ်းၵေႃႈမႃးၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈယူႇမိူင်းလႂ်ၵေႃႈ သူၸဝ်ႈမီးသတိၼႃႇ သတိပိင်ႇၺႃႇ သတိဝီႇရိယ မူၼ်ႉမႄးတူဝ်ၸဝ်ႈၵဝ်ႇ ထတ်းသၢင်တူၺ်းတူဝ်ၸဝ်ႈၵဝ်ႇၼႃႇ။ ယႃႇပေၵႂႃႇၼႄးပိူၼ်ႈ ယႃႇပေၵႂႃႇမႄးပိူၼ်ႈ ႁႂ်ႈမႄးတူဝ်ၸဝ်ႈၵဝ်ႇၼႆႉလႄႈၼႃႇ။ ပေႃးတူဝ်ၸဝ်ႈၵဝ်ႇၼႆႉ မႄးႁင်းၽႂ်ႁင်းမၼ်းၼႆႉ မၢႆၽူင်းၵေႃႈလီၵူႈၵေႃႉ ပၢႆးမၢၵ်ႈမီးၵေႃႈလီ ၼေႃႈၶႃႈ ပၢႆးမၢၵ်ႈမီးၵေႃႈလီ ပၢႆးယူႇလီၵေႃႈၶႅမ်ႉ တၢင်းႁၵ်ႉၵေႃႈလီ ပိင်ႇၺႃႇၵေႃႈလီ။ ပေႃးဝႃႈၼႆ မၼ်းလီၵူႈမဵဝ်းၶႃႈ။ ပေႃးဝႃႈမၢႆၸၢၵ်ႈလၢတ်ႈလီ မၼ်းလီၵူႈမဵဝ်း။ ပေႃးၵူၼ်းပဵၼ်ယေႃးၵႃႇ သိုပ်ႇမႃးၼႄလုင်းသြႃႇလၢတ်ႈၼႄလူး မၢႆၽူင်းၸိူင်ႉႁိုဝ် မၼ်းသမ်ႉပဵၼ်ယေႃးၵႃႇသင်။ ပေႃးၸႂ်ႉမၼ်းပဵၼ်ၼႃႇ ၸွင်ႇႁၢႆတႄႉ ဢၼ်ဝႃႈသူၸဝ်ႈၸၢမ်းတူၺ်း။ ပေႃးသူၸဝ်ႈၵႂႃႇႁၼ်ၵူၼ်းပဵၼ်ယေႃးၵႃႇ မၢႆၽူင်းၼႆႉ မၼ်းဢမ်ႇၸႂ်ႈဢီႈယႃႇ တႄႉၵေႃႈမၼ်းပဵၼ်ထၢတ်ႈဢၼ်ၼိုင်ႈၶႃႈ။ မၼ်းပဵၼ်ထၢတ်ႈယတယႃႇၶေႇဢၼ်ၼိုင်ႈ။ ပေႃးသူၸဝ်ႈႁၼ်ၵူၼ်းပဵၼ်ယေႃးၵႃႇၼႆႉ သိုပ်ႇမႃးၼႄၶႃႈ လၢတ်ႈမႃးၼႄ ၶႃႈတေၸႂ်ႉပိၼ်ႇ ၸႂ်ႉလႅၵ်ႈ ပေႃးလႅၵ်ႈ ၶႂ်ႈလႅၵ်ႈၵႃႈလႂ်ၵေႃႈလႅၵ်ႈ ႁႂ်ႈသိုဝ်ႉမၢႆၽူင်းဢၼ်ၶႃႈလၢတ်ႈၼၼ်ႉ ဢဝ်သႂ်ႇ ဢၼ်တီႈဢမ်ႇလီၼၼ်ႉ ဢဝ်ၵိမ်းႁႂ်ႈၵႅတ်ႇ ႁဵတ်းသွင်သၢမ်ပွတ်း ထိမ်ႈပႅတ်ႈ ဢဝ်ဢၼ်မႂ်ႇသႂ်ႇ သူၸဝ်ႈတေႁၼ်ဝႃႈ ယေႃးၵႃႇမၼ်းႁၢႆတႄႉၶႃႈ။ ၵူၼ်းၵေႃႉၼၼ်ႉ ယေႃးၵႃႇမၼ်းႁၢႆ ႁႅင်းလႅင်းႁၢႆ မၼ်းပဵၼ်ထၢတ်ႈၶႃႈ မၼ်းပဵၼ်ထၢတ်ႈ မိူၼ်မၢၵ်ႇၽိတ်ႉၼႆႉၼႃႇ ထၢတ်ႈမႆႈ ၶိင်ၵေႃႈထၢတ်ႈမႆႈ မၢၵ်ႇၽိတ်ႉပွမ်ၵေႃႈထၢတ်ႈမႆႈ။ ပေႃးသူၸဝ်ႈႁဵတ်းၼိူဝ်ႉလုင်းၼႆႉ သူၸဝ်ႈသႂ်ႇယႃႈၽိတ်ႉသႂ်ႇၽၵ်းႁေ မၢၵ်ႇၽိတ်ႉပွမ်ႁေ ပေႃးၵိၼ်ဢဝ်ၼႆႉ ဝၢႆးၵိၼ်ၶဝ်ႈၼႆႉ ထႅင်ႈသွင်သၢမ်ဝၼ်း တူဝ်သူၸဝ်ႈၼႆႉဢုၼ်ႇမႃး ၼႂ်းတူဝ်ၼႂ်းၶိင်းၼႆႉၵေႃႈဢုၼ်ႇမႃး မီးႁိူဝ်ႇမႃးၵမ်းလဵဝ် ၼၼ်ႉၼႃႇ ပိူၼ်ႈႁွင်ႉထၢတ်ႈမႆႈၼႃႇ ထၢတ်ႈမႆႈ။ ၼမ်ႉသမ်ႉပဵၼ်ထၢတ်ႈၵတ်း တူၼ်ႈမႆႉသမ်ႉပဵၼ်ထၢတ်ႈၵတ်းယဵၼ် ၶမ်းသမ်ႉပဵၼ်ထၢတ်ႈပႃႇရမီႇ လိၼ်သမ်ႉပဵၼ်ထၢတ်ႈမၼ်ႈၵိုမ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ထၢတ်ႈသီႇပႃး မၼ်းယူႇၼႂ်းမၢႆတူဝ်ၼပ်ႉၼႆႉၵမ်းလဵဝ်ၶႃႈၼေႃႈ။ ႁဝ်းၶႃႈဢုပ်ႇၼမ်ၼႃႇ ၶမ်ႈၼႆႉ ၶၢဝ်းယၢမ်းမႃး လၢႆၼႃးထီးဢႃႉ။ ၵၼ်ႇတေႃးၶႃႈ ပေႃႈမႄႈပီႈၼွင်ႉၶဝ် ဢၼ်တီႈထၢမ်မႃး ၵူႈၵေႃႉၵူႈၸဝ်ႈၼၼ်ႉ ၶႃႈတေတူၺ်းပၼ်ဢႃႉ ၵမ်းၼႆႉၼႃႇ။ တင်ႈတႄႇၼႆႉ ၶႃႈတေႁေႃးပၼ် တီႈဢၼ်ထၢမ်မႃးၼႃႇ ၶႃႈတေၶိုၼ်းႁေႃးပၼ်သူၸဝ်ႈၼႃႇ ဢၢၼ်ႇပၼ်သူၸဝ်ႈ လၢတ်ႈၼႄသူၸဝ်ႈဝႃႈ ဢၼ်ၼႆႉလီ ဢၼ်ၼႆႉဢမ်ႇလီ ၼႆၼေႃႈၶႃႈ။ တေႃႇယၢမ်းလဵဝ်ၼႆႉ တေႁေႃးလွင်ႈတူဝ်ၼပ်ႉၶႃႈၼေႃႈ။ လွင်ႈဢုပ်ႇၼႆႉ မၼ်းဢုပ်ႇဢမ်ႇသဵင်ႈလႆႈ၊ လွင်ႈၶႂ်ႈလၢတ်ႈၼႆႉ မၼ်းၼမ်ၼႃႇ မၼ်းဢမ်ႇသဵင်ႈလႆႈ။ ပေႃးတေဢုပ်ႇတိၵ်းတိၵ်းၼႆႉ မၼ်းၵေႃႈသဵင်ႈၶၢဝ်းယၢမ်းၵႂႃႇတိၵ်းတိၵ်း။ ႁဝ်းၶႃႈတေလၢတ်ႈၼႄ တူဝ်ၼပ်ႉ ဢၼ်ပေႃႈမႄႈပီႈၼွင်ႉၶဝ် ၸႂ်ႉပဵၼ်မၢႆၸၢၵ်ႈလၢတ်ႈ ႁႂ်ႈလႆႈထူဝ်းထၢမ်ၶဝ်ႈမႃး တႅမ်ႈထၢမ်ၶဝ်ႈမႃးၼၼ်ႉ ႁဝ်းၶႃႈတေႁေႃးၼႄၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၵေႃႉထီႉၼိုင်ႈၶႃႈ။ 0619529253 လီၶႃႈ။ ဢၼ်ၼႆႉ လီတႄႉတႄႉၶႃႈ၊ လီၵူႈတူဝ်ၶႃႈၼႆႉ လီၵူႈတူဝ်ၶႃႈ။ 0613650665 ဢၼ်ၼႆႉတႄႉ မၼ်းဢမ်ႇလီၶႃႈ၊ မၼ်းဢမ်ႇလီ။ 1331 ၼႆႉ ၸႂ်ပိတ်း ၸႂ်ပွတ်း တေႃးသယႂ်ႇ ၸႂ်လမ်ငၢႆႈ ၸႂ်တေႃးသဢွၵ်ႇငၢႆႈ သူပ်းၵျၢမ်း ဝႃႈသိုဝ်ႈတိုဝ်ႉၸၼ်း ပၢၵ်ႇၸႃႉသဵင်ၸၢင် ၼႃႈတူႇၼႃႈငေႃး ပေႃးဢၼ်လႂ်ဢမ်ႇထုၵ်ႇၸႂ်ၼႆဝႃႈ ဢမ်ႇၸႂ်ႈဢမ်ႇၸိုဝ်ႈ။ ပေႃးပိူၼ်ႈႁဵတ်းဢမ်ႇမႅၼ်ႈၸႂ်ၵေႃႈ ဢမ်ႇၸႂ်ႈဢမ်ႇၸိုဝ်ႈ။ ပေႃးၸဝ်ႈၵဝ်ႇႁဵတ်းသမ်ႉ မႅၼ်ႈၵူႈမဵဝ်း ၵဵၵ်ႈၵူႈမဵဝ်း။ မိူၼ်ၵူၼ်းၶီႈလဝ်ႈၼၼ်ႉၼႃႇ ပေႃးၸဝ်ႈၵဝ်ႇၵိၼ်သမ်ႉဝႃႈမၵ်ႉ ပေႃးပိူၼ်ႈၵိၼ်သမ်ႉဝႃႈႁိတ်ႉၼၼ်ႉၼႃႇ။ ၵူၼ်းၵိၼ်လဝ်ႈၼၼ်ႉ ဢၢႆႈၶီႈလဝ်ႈၼၼ်ႉၼႃႇ မိူၼ်ၼၼ်ၶႃႈ။ ပေႃးၸႂ်ႉ 1331 ၼႆႉ ၼႄးပိူၼ်ႈၵျႃႉၼႃႇ ၼႃႇ ၼႄးပိူၼ်ႈၵျႃႉၼႃႇ တူဝ်ၸဝ်ႈၵဝ်ႇတႄႉ ဢမ်ႇၶႅမ်ႉ ႁၼ်တၢင်းၽိတ်းပိူၼ်ႈၵူၺ်း တၢင်းၽိတ်းၸဝ်ႈၵဝ်ႇမီးတႄႉ ဢမ်ႇတူၺ်းၼၼ်ႉၼႃႇ။ 60 ၼႆႉၵေႃႈ ပိူၼ်ႈဝိူဝ်ႇပိူၼ်ႈဢိမ်ႇၼႃႇ 60 ၼႆႉၼႃႇ 60 ၼႆႉ ပိူၼ်ႈဝိူဝ်ႇပိူၼ်ႈဢိမ်ႇ ပိူၼ်ႈၼပ်ႉထိုဝ်ၶႃႈ 60 ၼႆႉ ပိူၼ်ႈယူဝ်းသေ ပိူၼ်ႈမၢတ်ႈႁဝ်းပဵၼ်ၵူၼ်းၸၢႆးသေလႃႈၼႃႇ။ ပေႃးပဵၼ်သၢဝ်ၵေႃႈ ပိူၼ်ႈမၢတ်ႈႁဝ်းပဵၼ်ၵူၼ်းၼႃႇ၊ ပေႃးပဵၼ်ၽူႈယိင်းၵေႃႈ ပိူၼ်ႈမၢတ်ႈႁဝ်းပဵၼ်ၵူၼ်း၊ ႁႅင်းလႄႈ မၢတ်ႈပဵၼ်ၵူၼ်းၼႃႇၼႆႉ ပိူၼ်ႈဢီးလူႁဝ်းၼႃႇ။ ႁဝ်းႁဵတ်းၵၢၼ် တိၼ်ၵူၼ်တိၼ်သိၼ်ႈ ပႆယၢမ်းတင်းဝၼ်းတင်းဝၼ်း ၽႂ်ၵေႃႈဢမ်ႇဢီးလူႁဝ်း။ ႁိူဝ်ႉၼႃႇၶႃႈယဝ်ႉပီႈ၊ ၼၵ်းၼႃႇၶႃႈယဝ်ႉပီႈ၊ မိူဝ်ႈၼႆႉၸွင်ႇႁိူဝ်ႉၶႃႈၼႄႇ ၼႆ ယင်းဢမ်ႇမီးၽႂ်ထၢမ်ဢႃႈ။ တင်းဝၼ်းတင်းဝၼ်း ၽႂ်ၵေႃႈဢမ်ႇထၢမ်။ ႁဝ်းႁိူဝ်ႉၵေႃႈ ပိူၼ်ႈႁၼ်၊ ႁဝ်းတုၵ်ႉၶၵေႃႈ ပိူၼ်ႈႁၼ်၊ ႁဝ်းယၢပ်ႇၵေႃႈ ပိူၼ်ႈႁၼ်၊ ႁဝ်းၼၵ်းၵေႃႈ ပိူၼ်ႈႁၼ်၊ တႄႇပိူၼ်ႈဢမ်ႇဢီးလူႁဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 06 ၼႆႉ ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇဢီးလူ ပိူၼ်ႈဢမ်ႇၼပ်ႉထိုဝ် ပိူၼ်ႈဢမ်ႇယူဝ်းသေ ဢဝ်ထိုမ်ႈပႅတ်ႈလႄႈ ယႃႇပေၸႂ်ႉ 06 ၼႆႉၼႃႇ။ မၼ်းမီး 1306 ၶႃႈ ၼႆၵေႃႈၼႆႉၼႃႇ။ သၢဝ်တႆးၵုၼ်ႁဵင်ၼႆႉဝႃႈၸိုဝ်ႈ 0617949504 ၼႃႇ။ ပေႃးဝႃႈမၢႆၸၢၵ်ႈလၢတ်ႈဢၼ်လီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈၼႃႇ။ မၢႆၸၢၵ်ႈလၢတ်ႈဢၼ်လီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်း။ ပေႃးသုၼ်ၼမ်ၼႆတႄႉ မၼ်းပႆႇလီၶႃႈၼႃႇ။ ပွင်ႇဝႃႈ ႁူးႁူဝ်ႈမၼ်းတိုၵ်ႉမီးယူႇ။ မၼ်းမိူၼ်ၸိူင်ႉႁိုဝ်ၼႆ ထွင်းႁူဝ်ႈ ထူင်ႁူဝ်ႈ ပုင်းႁူဝ်ႈ ႁိူဝ်းႁူဝ်ႈၼၼ်ႉၼႃႇ။ ႁိူဝ်းၼႆႉ ပုင်းႁူဝ်ႈၵေႃႈ ႁေႃႈၵႂႃႇၼိူဝ်ၼမ်ႉမၼ်းလႆႈ၊ ၵႂႃႇၼိူဝ်ၼမ်ႉၵေႃႈ ၸူမ်ၼမ်ႉႁႄ။ ပေႃးႁိူဝ်းၼႆႉ ပေႃးမီးႁူး သူၸဝ်ႈႁေႃႈၵႂႃႇၼိူဝ်ၼမ်ႉလႆႈလူး။ ႁေႃႈႁိူဝ်းလႄႈၼႆ ၵမ်းႁိူဝ်းၸူမ်ၼမ်ႉႁႄ။ ပေႃးႁိူဝ်းၸူမ်မၼ်း ၵူၼ်းၼမ်ႉပဵင်းလႃႇ ၵူၼ်းၵေႃႈလူင်းၼိူဝ်ၼမ်ႉ လႆလုၺ်းဢွၵ်ႇဢႃႈ ၼႃႇ။ ပေႃးမေႃလုၺ်းၵေႃႈလုၺ်းဢႃႈ၊ ပေႃးဢမ်ႇမေႃလုၺ်းၵေႃႈ ၸူမ်ၼမ်ႉမိူၼ်ၵၼ်ၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ ပေႃးလီၼႆႉ သုၼ်လူဝ်ႇမီးတူဝ်လဵဝ်ၵူၺ်းၶႃႈၼေႃႈ။ ထႅင်ႈၵေႃႉၶႃႈၼေႃႈ။ 0947611567 ၼႃႇ။ ဢၼ်ၼႆႉ တေမီး 5665 ၼႃႇ။ ဢမ်ႇၸႂ်ႈၶႃႈ၊ ၵၼ်ႇတေႃးၶႃႈ၊ 7667 ၶႃႈ။ ပေႃးဝႃႈမီး 76 ဢမ်ႇၼၼ်ၵေႃႈ 67 ၼႆတႄႉ ပိူၼ်ႈဝႃႈ မူၺ်ႉလူင်ၼႃႇ၊ ၵႂၢမ်းတႆးပိူၼ်ႈဝႃႈ မူၺ်ႉၵဝ်ႈၵွင်ၼႃႇ။ မူၺ်ႉၵဝ်ႈၵွင်ၼႆႉ ပဵၼ်ႁိုဝ်၊ မူၺ်ႉမူတ်းဢႃႈ ၼႃႇ၊ မူၺ်ႉမူတ်း။ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေး ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ဢမ်ႇတၼ်းၸၢၼ်ႈၵၼ်ၸင်းၵၼ်ၵေႃႈ ၸၢၼ်ႈၵၼ်ၸင်းၵၼ်၊ ယူႇၵေႃႉတီႈၵေႃႉတၢင်း ႁေလႄႈ ပေႃးမၢၵ်ႈမီးၼႆၵေႃႈ ပေႃးႁဵတ်းၵၢၼ်မၢၵ်ႈမီးၵေႃႈ ၽိူဝ်ႇထိုင်မၼ်းမီးၶိုၼ်ႈမႃးၼႃႇ ၵေႃႉသမ်ႉတၢႆၼႃႇ။ ၼႂ်းၵၢၼ်မၢၵ်ႈမီး ဢၼ်သၢင်ႈၶိုၼ်ႈမႃးႁူမ်ႈၵၼ်ၼၼ်ႉ တၢႆၵေႃႉၵိုတ်းၵေႃႉ ၵေႃႉလႂ်တၢႆတႄႉ ဢမ်ႇဝႃႈလႄႈ။ ၵူၺ်းၵႃႈ ပေႃးဝႃႈမီး 7667 ၼႆႉ တၢႆၵေႃႉၶႃႈၼႃႇ။ ၵူၺ်းၵႃႈ မၢႆၽူင်း မၢႆၸၢၵ်ႈလၢတ်ႈ 7667 ၼႆႉ မၼ်းတိုၼ်းဢမ်ႇၸႂ်ႉလႆႈႁႃႉၼႆတႄႉ ဢမ်ႇၸႂ်ႈၶႃႈ။ ၸႂ်ႉလႆႈ။ ႁဝ်းၶႃႈႁၼ်ၵူၼ်းသိုၵ်း ၵူၼ်းသိုၵ်းဢၼ်လူဝ်ႇတိုၵ်းသိုၵ်း ၵူႈဝၼ်းၵူႈဝၼ်းတႄႉ ၶဝ်ၸႂ်ႉ။ ပေႃးဝႃႈၵၢၼ်သိုၵ်းဢၼ်ၶဝ်တိုၵ်းၵၼ်ၼၼ်ႉ မၼ်းပဵၼ်ၵၢၼ်သိုၵ်းၼႆႉ သူၸဝ်ႈၵေႃႈႁူႉၼႃႇ ႁဝ်းၶႃႈဢမ်ႇၶႂ်ႈလၢတ်ႈဢႃႉၼေႃႈ။ ၼၼ်ႉၼႃႇ ပေႃးပဵၼ်ၵူၼ်းသိုၵ်းတႄႉ ၸႂ်ႉလႆႈၶႃႈ။ 7667 ၼႆႉ ႁဝ်းၶႃႈႁၼ်ၶဝ်ၸႂ်ႉ ၸႂ်ႉႁိုင် ၵူၼ်းသိုၵ်းၶဝ်တႄႉ ၸိူဝ်းၶဝ်တိုၵ်းသိုၵ်း ၸႂ်ႉ 67 ၵေႃႈမီး ၸႂ်ႉ 13 ၵေႃႈမီးၼႃႇ ပေႃးပဵၼ်ၵူၼ်းသိုၵ်းသမ်ႉ။ ၵႂႃႇၵၢၼ်သိုၵ်းၼႆႉ မၼ်းလူဝ်ႇဢဝ်တၢႆယၢၼ်ႇသူႇၵူၺ်းၼႃႇ။ ယၢၼ်ႇသူႇတေႃႇၼႃႈၶိုၼ်ႈမႃးၼၼ်ႉ ၶဝ်သွင်ၵေႃႉၼၼ်ႉ ၽႂ်ယိုဝ်းဢွၼ်တၢင်းၵေႃႈ ၵေႃႉၼၼ်ႉပေႉ၊ ၽႂ်လႂ်မိုဝ်းလႅတ်းၵေႃႈ ၵေႃႉၼၼ်ႉပေႉ၊ ၽႂ်လႂ်တႃလႅတ်း ၽႂ်လႂ်မိုဝ်းလႅတ်း ၽႂ်လႂ်မီးသတိပၺ်ႇၺႃႇ ၵေႃႉလႂ်လႄႈ ဢမ်ႇလူင်တူဝ်လိုမ်းၶိင်း ၵေႃႉၼၼ်ႉသမ်ႉပေႉၼႃႇ။ ၵၢၼ်သိုၵ်းၼႃႇ ၵူၼ်းႁဵတ်းသိုၵ်းၼႆႉ ၶိူင်ႈမိုဝ်းတေလႆႈၸပ်းတူဝ်တႃႇသေႇ။ ပေႃးဝႃႈႁဵတ်းသိုၵ်းၼႆႉ ၵွင်ႈၼႆႉတေလႆႈၸပ်းတူဝ်တႃႇသေႇ။ ပေႃးဢမ်ႇၸပ်းတူဝ်ၼႆႉ ပွင်ႇဝႃႈၵူၼ်းငႅမ်ႉၼႃႇ။ ၵွင်ႈၼႆႉလူဝ်ႇပႃးၸပ်းတူဝ်တႃႇသေႇ။ ၵႂႃႇၶီႈၵေႃႈလူဝ်ႇပႃးၸပ်းတူဝ်၊ ၵိၼ်ၶဝ်ႈၵေႃႈလူဝ်ႇၶွပ်ႇဝႆႉ၊ ၼွၼ်းၵေႃႈလူဝ်ႇၵွမ်ႇဝႆႉ။ ၼၼ်ႉၼႃႇ ပိူၼ်ႈႁွင်ႉၵူၼ်းသတိ ဝီႇရိယ ပိင်ႇၺႃႇတဵမ်တူဝ် ၵွပ်ႈပိူဝ်ႈသတိတႃႇသေႇ။ ပေႃးပဵၼ်ၵူၼ်းသိုၵ်းသမ်ႉ ၼုင်ႈၶူဝ်းလၢႆလၢႆ ဢမ်ႇပႃးၵွင်ႈ မၼ်းၵေႃႈ မၼ်းသတိၶျေႃႉ ဝီႇရိယၶျေႃႉၼႃႇ။ ၼႆႉပဵၼ်ၼႂ်းၵၢၼ်သိုၵ်းၼႆႉ ပေႃးၵႃႈၼႆႉဢႃႉ တူၺ်းမၢႆၽူင်းၵွၼ်ႇ ပေႃးဢုပ်ႇၸွမ်းၼႆ ယၢဝ်းၼႃႇ။ ၵႂႃႇထႅင်ႈဢၼ်ၶႃႈၼေႃႈ။ 0629123425 ၼႃႇ။ ၵေႃႉၼႆႉသမ်ႉမီး 1221၊ 1221 ၼႆႉ ပိူၼ်ႈႁၵ်ႉၶႃႈ။ 1221 ၼႆႉ ပိူၼ်ႈႁၵ်ႉ။ ႁဵတ်းသင်လႄႈ ပိူၼ်ႈႁၵ်ႉ။ ၵူၼ်းၸႂ်ႉ 1221 ၼႆႉ မၼ်းမိူၼ်ၵူၼ်းယွင်ႇ။ ၶမ်ႈၼႆႉၼႆႉ ပိူၼ်ႈဢုပ်ႇဝႃႈ မိူဝ်ႈၽုၵ်ႈၼႆႉ တွင်းၼႆႉ ၵႂႃႇၸွမ်းႁဝ်းၼႄႇ၊ ႁဝ်းတေၵႂႃႇလွင်းသွမ်းဢိူဝ်ႈ၊ ႁဝ်းတေၵႂႃႇလူႇၵႂႃႇတၢၼ်းဢိူဝ်ႈ၊ ႁဝ်းတေၵႂႃႇတၢင်းၼၼ်ႉတၢင်းၼႆႉဢိူဝ်ႈ၊ ႁဝ်းတေၵႂႃႇႁဵတ်းၵၢၼ်ဢိူဝ်ႈ၊ ၸွင်ႇတေၵႂႃႇၸွမ်းႁဝ်းၼႆ။ ပေႃးၵၢင်ၶမ်ႈတႄႉ ၵႂႃႇဢိူဝ်ႈ၊ မႃးႁွင်ႉၵဝ်ဝႆႉ၊ မႃးႁပ်ႉၵဝ်ဝႆႉ၊ ဢဝ်ၵႃးသူမႃးႁွင်ႉၵဝ်ဝႆႉ၊ ဢဝ်ၵႃးသူမႃးႁပ်ႉၵဝ်ဝႆႉ၊ ၵဝ်တေပုတ်ႈၶူဝ်းပုတ်ႈလဵင်းပႂ်ႉထႃႈ၊ ၵဝ်တေႁၢင်ႈႁႅၼ်းၶူဝ်းၵဝ်ပႂ်ႉထႃႈၼႃႈ၊ မႃးႁပ်ႉၵဝ်ၼႃႈ၊ ၵဝ်တေၵႂႃႇၸွမ်းဢိူဝ်ႈ။ ပေႃးဢုပ်ႇၵၼ်ၵၢင်ၶမ်ႈ ပေႃးမိူဝ်ႈၽုၵ်ႈမႃး ပိူၼ်ႈမႃးႁွင်ႉၼႃႈ၊ ၵဝ်ဢမ်ႇၵႂႃႇဝႃႈ၊ ၵဝ်ဢမ်ႇတၼ်း ၵၢၼ်ဢမ်ႇတၼ်း၊ ၵဝ်ဢမ်ႇၵႂႃႇဝႃႈ၊ မိူဝ်ႈဝႃးတႄႉ ဢၢင်ႈၵႂႃႇ မိူဝ်ႈၼႆႉ ၵဝ်ဢမ်ႇၵႂႃႇ။ ၼၼ်ႉၼႃႇ 1221 ပိူၼ်ႈႁွင်ႉဝႃႈ ၵူၼ်းယွင်ႇ။ မိူဝ်ႈၼႆႉလၢတ်ႈမဵဝ်းၼိုင်ႈ၊ မိူဝ်ႈၽုၵ်ႈလၢတ်ႈမဵဝ်းၼိုင်ႈ၊ မိူဝ်ႈၼႆႉႁဵတ်းမဵဝ်းၼိုင်ႈ၊ မိူဝ်ႈၽုၵ်ႈႁဵတ်းမဵဝ်းၼိုင်ႈ။ လၢတ်ႈဢမ်ႇႁဵတ်းၸွမ်းၼႃႇ ပိူၼ်ႈႁွင်ႉၵူၼ်းယွင်ႇ။ ၵူၼ်းယွင်ႇၼႆႉ ဝူၼ်ႉၵေႃႈႁဵတ်းၼၼ်ၼႃႇ၊ ဝူၼ်ႉၵေႃႈဢမ်ႇမိူၼ်ပိူၼ်ႈ။ ဝူၼ်ႉပဵၼ်သၢမ်ၵေႃႉဝႆႉ၊ ၵူၼ်းၵေႃႉလဵဝ် မီးသၢမ်မဵဝ်းဝႆႉ ဢၵျၢင်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် 1221 ၼႆႉ ပိူၼ်ႈၸႂ်ႉၼႃႇ၊ ပိူၼ်ႈဝႃႈပိူၼ်ႈဢမ်ႇႁၵ်ႉၼႃႇ၊ ၽႂ်ဢမ်ႇႁၵ်ႉၶႃႈလႃႇ။ ပေႃးပဵၼ်မေးပိူၼ်ႈၵေႃႈ ၽူဝ်ဢမ်ႇႁၵ်ႉ တၢင်းၼိုင်ႈ လၢမ်းၸႂ်လႆႈ။ မေးၶႂ်ႈၵိၼ်သင်ၼႆ ပေႃးၽူဝ်သိုဝ်ႉမႃး ၶႂ်ႈၵိၼ်ဢၼ်ၼၼ်ႉ၊ ပေႃးသိုဝ်ႉမႃး မေးဢမ်ႇၶႂ်ႈၵိၼ်မဵဝ်းၼႃႇ၊ ၽူဝ်ၵေႃႈ တၢင်းၼိုင်ႈ ၸွမ်းၸႂ်လႆႈ။ ပေႃးပဵၼ်ၽူဝ်မီးၵေႃႈ မေးၵေႃႈ တၢင်းၼိုင်ႈ ၸွမ်းၸႂ်လႆႈ၊ ၵမ်းၶႂ်ႈၵိၼ်ၽၵ်းဢၼ်ၼၼ်ႉ ၵမ်းၶႂ်ႈၵိၼ်ၽၵ်းဢၼ်ၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် 1221 ၼႆႉ ပိူၼ်ႈဢမ်ႇႁၵ်ႉၼႃႇၶႃႈ။ ဢမ်ႇႁၵ်ႉဢၼ်ဝႃႈ ယွၼ်ႉဢၵျၢင်ႉၸဝ်ႈၵဝ်ႇ မၼ်းၵိုမ်းၼၼ်ႉၶႃႈၼႃႇၼေႃႈ။ ဢၵျၢင်ႉၸဝ်ႈၵဝ်ႇ တၢင်းလၢတ်ႈၸဝ်ႈၵဝ်ႇ တၢင်းႁဵတ်းၸဝ်ႈၵဝ်ႇ တၢင်းယၢမ်ႈၸဝ်ႈၵဝ်ႇ မၼ်းၵိုမ်းၼႃႇ။ ပိူၼ်ႈၵေႃႈလီဢိမ်ႇ လီပိူဝ်ႇ လီၸၢၼ်ႈ လီၸင်း။ ၵူၼ်းၼႆႉ ပေႃးလၢတ်ႈယဝ်ႉ ပိူၼ်ႈႁဵတ်းၸွမ်းၼႃႇ၊ ပေႃးလၢတ်ႈယဝ်ႉ တွင်ႈႁဵတ်းတႄႉတႄႉၼႃႇ။ သူပ်းလႆႈဝႃႈ ၽႃႉလႆႈမၵ်း မၢၵ်ႇႁိၼ်ႁၵ်း ၵပ်းဢမ်ႇလႆႈၼႆ ပိူၼ်ႈဝႃႈၼၼ်ၼႃႇ။ ပေႃးလႆႈလၢတ်ႈယဝ်ႉၼႆ တွင်ႈႁဵတ်း ၼၼ်ႉၼႃႇ။ ဢၼႃႇၵၢတ်ႈၶၢဝ်းၼႃႈ ဝၼ်းၶၢင်ႈၼႃႈ မိူဝ်းၼႃႈမႃး ၵေႃႉတီႈလၢတ်ႈတႄႉ ႁဵတ်းတႄႉ၊ ၵေႃႉတီႈလၢတ်ႈၸွမ်း တၢင်းလၢတ်ႈႁဵတ်းၸွမ်း ၵတိသဵတ်ႈၸႃႇ။ ၵေႃႉတီႈမီးၵတိသဵတ်ႈၸႃႇ ပေႃးလၢတ်ႈသင်ႁဵတ်းၸွမ်းၼၼ်ႉ ၵေႃႉၼၼ်ႉၼႆႉ ထဝ်ႈမႃးၵေႃႈဢမ်ႇတုၵ်ႉၶ၊ ဢသၢၵ်ႈၵေႃႈယၢဝ်း ပဵၼ်ၵူၼ်းၵေႃႈၵျေႃႇ ယေႃးၵႃႇၵေႃႈဢမ်ႇၼိၵ်ႈၸၵ်း ပဵၼ်ၵူၼ်းၵေႃႈလႆႈၵိၼ်လႆႈလူႇ လႆႈၵျေႃႇလႆႈသိူဝ်း။ ၵူၼ်းၼႆႉ ပေႃးလၢတ်ႈယဝ်ႉ ပိူၼ်ႈႁဵတ်းၸွမ်း။ ၵူၼ်းၸၢႆးဢွၵ်ႇၼႃႇ လမ်ၼမ်ႉႁႂ်ႈတိူၵ်ႈသၢႆး တူၵ်းငရၢႆးႁႂ်ႈထိုင်ၵူၼ်ႈမေႃႈ ႁဵတ်းသင်ႁဵတ်းတႄႉတႄႉၼႃႇ။ ပေႃးလႆႈလၢတ်ႈယဝ်ႉ လူဝ်ႇႁဵတ်း ပဵၼ်ႁိုဝ်ၵေႃႈယဝ်ႉ ၵူၼ်းၸၢႆးဢွၵ်ႇၼႃႇ။ သိုဝ်ႉၵႂၢႆးၵႂႃႇပဵၼ်မႅဝ်းၵေႃႈယဝ်ႉၼႃႇ၊ သိုဝ်ႉၵႂၢႆးၵႂႃႇပဵၼ်မႅဝ်းၵေႃႈ ၵႂႃႇသိုဝ်ႉၵႂၢႆးငႃၼႃႇ ၺႃးမႅဝ်းၵေႃႈယဝ်ႉၼႃႇ။ ၵူၼ်းၸၢႆးဢွၵ်ႇ ပေႃးလႆႈလၢတ်ႈယဝ်ႉ တိုၼ်းၶိုၼ်း ပိူၼ်ႈဝႃႈၼၼ်ၵႃႈၼႃႇ။ ၼၼ်ႉၼႃႇ ၵူၼ်းၸၢႆးတႄႉတႄႉ ၵူၼ်းၸၢႆးၸႅတ်ႈၸႅတ်ႈ။ ဝၼ်းမိူဝ်းၼႃႈမႃး ပီယၢဝ်းၶၢဝ်းႁိုင် ဢသၢၵ်ႈ 70-80 တိုၵ်ႉၵျေႃႇ တိုၵ်ႉၵျေႃႇ ႁၼ်ၼႃႇ ၸွမ်ပွင်ၸိုင်ႈမိူင်းဢမေႇရိၵၢၼ်ႇၼႃႇ ဢသၢၵ်ႈ 72 ၼႃႇ ယင်းတိုၵ်ႉလႆႈပဵၼ်ၸွမ်ပွင်ၸိုင်ႈ တိုၵ်ႉလႆႈမေးဢွၼ်ႇ ဢသၢၵ်ႈ 28။ ၼႃႇ။ ၵူၼ်းၼုမ်ႇ ဢမ်ႇၸႂ်ႈ ၵူၼ်းထဝ်ႈ ဢသၢၵ်ႈ 70-80 ၼႆႉ ႁဝ်းႁၼ်ၼႃႇ ဢင်းၵိတ်ႉၶဝ်ၼႆႉ 70 70 ပၢႆ ၶဝ်တိုၵ်ႉမႃးဢဝ်သၢဝ် ဢသၢၵ်ႈ 20 ပၢႆ ၼမ်ၼႃႇ ၼႂ်းမိူင်းထႆးၼႆႉၼႃႇ။ ၵွပ်ႈပိူဝ်ႈၶဝ်ၼႆႉ မိူဝ်ႈၼုမ်ႇၼႆႉ ၶဝ်ႁဵတ်းၵူၼ်းလီ မီးၸရိတ်ႉတလီ ဢၵျၢင်ႉလီ ပဵၼ်ၶူးသွၼ်ၵေႃႈမီး ပဵၼ်ၵူၼ်းဢၼ်ႁဵတ်းၵၢၼ် တႃႇၵူၼ်းတင်းၼမ် ႁဵတ်းယူဝ်းယူဝ်း ႁဵတ်းသိုဝ်ႈသိုဝ်ႈ ၵမ်းၼႆႉ ၶဝ်လႆႈငိုၼ်းလိူၼ် ၵဵပ်းဝႆႉ ၵဵပ်းဝႆႉ ပေႃးၶဝ်ထဝ်ႈ ၶဝ်မႃးယူႇမိူင်းထႆး မႃးဢဝ်မေး ဢသၢၵ်ႈ 22 ဢႃႉ 28 ဢႃႉ ဢသၢၵ်ႈလုင်းၼၼ်ႉ ႁမ်ႉလႆႈယူႇၵႃႈႁိုဝ်ၼႆ 70 ပၢႆဢႃႉၼႆႉ ၼၼ်ႉၼႃႇ 70 ပၢႆၵေႃႈ တိုၵ်ႉၵႅၼ်ႇၶႅင်ၼႃႇ တိုၵ်ႉၶႅင်ႁႅင်း မီးႁႅင်းၼႃႇ ၼၼ်ႉၼႃႇ။ ၵူၼ်းႁဝ်းၼႆႉ ပေႃးလၢတ်ႈဢဝ် ႁဵတ်းတႄႉ ႁဵတ်းၸွမ်းတၢင်းလၢတ်ႈၼႃႇ။ မိူင်းဢၼ်မိူဝ်ႈၵူႈပွၵ်ႈၼႆႉၼႃႇ ၵႂၢမ်းလၢတ်ႈၼႆႉ ပိူၼ်ႈဝႆႉဢယေးၼႃႇ ပိူၼ်ႈဝႆႉဢယေးၼႃႇ ၵႂၢမ်းလၢတ်ႈၼႆႉ ပေႃးလၢတ်ႈၼႆႉ လူဝ်ႇႁဵတ်းၸွမ်းၼႃႇ။ ၵမ်းၼႆႉ ႁဝ်းတူၺ်းယဝ်ႉ ၼိုင်ႈ သွင် ၼႆႉၼႃႇ ၵႂႃႇထႅင်ႈ ၵႂႃႇထႅင်ႈၵေႃႉၶႃႈ 094 912756 ၼႃႇ။ ၵေႃႉၼႆႉၵေႃႈ မီး ၼိုင်ႈ သွင် ၼိုင်ႈ သွင် ၼႆႉ ပိူၼ်ႈႁၵ်ႉၶႃႈ ပိူၼ်ႈၵႂႃႇၶႃႈၼေႃႈ။ မိူဝ်ႈၵႆႈ တိုၵ်ႉဢၢၼ်ႇယဝ်ႉ ၼိုင်ႈ သွင် ၼႆႉ ထႅင်ႈၵေႃႉၶႃႈ 0977887414 ၼႃႇ။ ပေႃးဝႃႈ 7 ၼႆႉ ပွင်ႇၼမ်ၼႃႇၵေႃႈ ၼွၼ်းလပ်းၶႃႈ။ 7 ၼႆႉ ပွင်ႇၼမ်ၼႃႇ ပေႃးမီးမွၵ်ႈသွင်တူဝ်လႆႈ လႆႈယူႇၼႃႇ။ ပွင်ႇပူၼ်ႉသၢမ်တူဝ်လႆႈ ၼွၼ်းလပ်းၶႃႈ 7 ၼႆႉ။ ၵႂၢမ်းမၼ်းဝူၼ်ႉၵၢၼ်ဝူၼ်ႉငၢၼ်းၼႆႉၶႃႈ ပိူၼ်ႈဝႃႈ 7 ၼႆႉၵႆႉၼႃႇ။ ပွင်ႇၼမ်ၼႃႇ လႆႈၼွၼ်းလပ်းၶႃႈ။ ပေႃးမီးသွင်တူဝ်လႆႈ ဢမ်ႇပဵၼ်၊ ပေႃးသၢမ်တူဝ်လႆႈ ၼမ်ၼႃႇၼႃႇ။ ၸၢႆးဝုၼ်း တေၸႂ်ႉမၢႆၸၢၵ်ႈလၢတ်ႈဢၼ်လႂ်ၶႃႈ။ ယဝ်ႉၵေႃႈ တႅမ်ႈပိူဝ်းလုင်းသြႃႇ ယဝ်ႉၵေႃႈ တိတ်းတေႃႇမႃးၼႂ်းလၢႆးၼႃႇ။ ပေႃးတိတ်းတေႃႇမႃးတၢင်းလၢႆး တေသူင်ႇပၼ်ၼႃႇ။ ယဝ်ႉၵေႃႈ 0979862692 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0804476480 ၼႃႇ။ ၵေႃႉၼႆႉမီး 76 ၶႃႈ။ ပေႃးမီး 76 67 ၼႆႉ ပဵၼ်မူၺ်ႉလူင်ၶႃႈ၊ မူၺ်ႉၵဝ်ႈၵွင်ၶႃႈ 76 ၼႆႉၼႃႇ။ ၵမ်းၼႆႉ 48 ၼႆႉၵေႃႈ ၸမ်ပဵၼ်တွင်ႉၸဵပ်းတွင်ႉၵႅၼ်ႇ ပဵၼ်ႁူင်းၶဝ်ႈၸဵပ်းၶႃႈ 48 ၼႆႉ။ ဢဝ် 80 ၵေႃႈဢမ်ႇလီၶႃႈၼေႃႈ၊ 80 ၵေႃႈဢမ်ႇလီ ဢဝ် 8 ႁႂ်ႈၼေႃႈ။ ထႅင်ႈၵေႃႉၶႃႈၼေႃႈ၊ 0619457892 ဢၼ်ၼႆႉၶႅမ်ႉၶႃႈ လီတႄႉတႄႉၶႃႈၼေႃႈ လီတႄႉၶႃႈ။ ယဝ်ႉၵေႃႈ 0943261879 ဢၼ်ၼႆႉၵေႃႈ 18 ၶႃႈ။ 18 ၼႆႉ ပွင်ႇဝႃႈ ဢမ်ႇႁူႉၵျေးၸူး ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႆႉ။ ပေႃးမီး 18 ၼႆႉ ၺႃးပႅတ်ႉၺႃးလႅၼ်။ ပေႃးဝႃႈႁဝ်းၵႂႃႇႁဵတ်းၵၢၼ်ၼႆၵေႃႈ ပေႃးထိုင်လိူၼ်မႃး ငိုၼ်းပိူၼ်ႈပၼ်ႁဝ်း။ ပေႃးပဵၼ်တႆးၵေႃႉၵၼ်ၵေႃႈ ပိူၼ်ႈမႃးယိမ်ၵႂႃႇ ဢမ်ႇတႅၼ်းၶိုၼ်း။ ပေႃးပဵၼ်ၵူၼ်းလူင်းတိုၼ်းၼႆၵေႃႈ လူင်းတိုၼ်းၼႆၵေႃႈ သုမ်းပႅတ်ႈၼၼ်ႉၼႃႇၼေႃႈ။ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း ၺႃးပႅတ်ႉၺႃးလႅၼ်။ မၼ်းမီးၶႃႈ မုၼ်ၸဝ်ႈၶဝ် ဢၼ်ၸႂ်ႉ 18 ၼႆႉ မုၼ်ၸဝ်ႈၶဝ် သမ်ႉမႃးလႄႇလုင်းသြႃႇ တၵႃႇလူင် တူၺ်းပၼ်မၢႆၽူင်းႁဝ်း မုၼ်ၸဝ်ႈလူး ပဵၼ်ႁိုဝ်ၼႆ။ မုၼ်ၸဝ်ႈသမ်ႉမီး 18 ႁဝ်းဝႃႈ ဢိူဝ်ႈ မုၼ်ၸဝ်ႈ ပဵၼ်ၵူၼ်းၵျွင်းၵေႃႈ ၺႃးလႅၼ်ယူႇၼေႃႈ ၼႃႇ။ ဢိူဝ်ႈ ဝၢတ်ႈၼၼ်ႉႁႃႉ ၼႆဝႃႈ။ ဢေႃႈ ဝၢတ်ႈၼၼ်ႉၶႃႈ။ ဢိူဝ်ႈ ၼႂ်းၸဝ်ႈသြႃႇ ၸႂ်ႉမၢႆၽူင်းမီး 18 ဢႃႈ ၺႃးပႅတ်ႉၺႃးလႅၼ်ၶႃႈၼႆ။ မၢင်ပွၵ်ႈၼႆႉ ၸဝ်ႈသြႃႇႁဝ်း ပိူၼ်ႈပၢင်းၵႂႃႇ ပေႃးၵႂႃႇႁေႃးတြႃးၼႆႉ ပေႃးလႆႈငိုၼ်းမႃးၼႆ ပၼ်တၵႃႇသွမ်ႇ ၵဵပ်းသႂ်ႇထူင်ပႅတ်ႈယဝ်ႉ။ ပေႃးမိူဝ်းႁွတ်ႈၵျွင်းယဝ်ႉၼႆ ငိုၼ်းမၼ်းႁမ်ႉလႆႈ 3000 ၼႆ ပုင်ႇၸၢမ်လႆႈ 3000၊ ပၼ်တၵႃႇၵၢပ်ႈၸဝ်ႈသြႃႇ 1000 ၵူၺ်း တႃႇ 2000 ပၼ်တၵႃႇဢဝ်ပႅတ်ႈၼႆ။ ပၼ်တၵႃႇၵေႃႈ ဢမ်ႇယူဝ်းတေႃႇၸဝ်ႈသြႃႇ ၶႃသွင်ၵေႃႉၼႆႉ ပၼ်တၵႃႇတင်းမုၼ်ၸဝ်ႈၼႆႉ ၵႆႉၵႂႃႇၸွမ်းၵၼ်ၼႃႇ ပႅတ်ႉၵၼ်ၵူင်း ပႅတ်ႉၵၼ်လႅၼ်ၵၼ်ၵဝ်းၵၼ် ပၼ်တၵႃႇၵိၼ်ပႅတ်ႈ။ မၢင်ပွၵ်ႈၵေႃႈ ပၢင်းၵႂႃႇ ႁေႃးတြႃး ပေႃးၵႂႃႇႁွတ်ႈ ဢမ်ႇလႆႈႁေႃးၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၺႃးပႅတ်ႉၺႃးလႅၼ်။ မုၼ်ၸဝ်ႈဝႃႈ ဢိူဝ်ႈ ပဵၼ်ၼင်ႇတၵႃႇလူင်ဝႃႈၼၼ်ႉၼႃႇ ႁဝ်းၼႆႉၺႃးၼမ်ၼႃႇ ၵူၼ်းၸမ်ၸႂ်ႁဝ်းၼႆႉ ဢဝ်ငိုၼ်းႁဝ်းပႅတ်ႈၼႆႉၼမ်ၼႃႇ။ ပေႃးၵႂႃႇႁေႃးလႆႈငိုၼ်းဢဝ်ၼႆ ၶဝ်ဢဝ်သႂ်ႇထူင်ၶဝ်တိၵ်းတိၵ်းဢိူဝ်ႈၼႆဝႃႈ။ လႅၼ်ႁဝ်းမုၼ်ၸဝ်ႈလႆႈၺႃးၼမ်ၼႃႇဝႃႈ။ ပၼ်တၵႃႇၵေႃႈ မိူၼ်တၵႃႇဝႃႈၼၼ်ႉၼႃႇ မၢင်ပွၵ်ႈၵေႃႈ မၼ်းမႃးပၼ် မၢင်ပွၵ်ႈၵေႃႈ သွင်ပဝ်ႇမႃးပၼ်ၵေႃႈမီးဝႃႈ။ ဢႃးလူဝ်း လႆႈဢိတ်းၵူၺ်း ၸဝ်ႈသြႃႇ ၶႃႈယွၼ်းၵိၼ်ႁႂ်ႈလႄႈ ၶႃႈၵႂႃႇသႂ်ႇၼမ်ႉမၼ်းလူတ်ႉၶႃႈ ၼမ်ႉမၼ်းၵႃးၶႃႈၼႆ ဢဝ်ၵႂႃႇပႅတ်ႈလႄႈ ၵိုတ်းသွင်ပဝ်ႇမၼ်းၼႆ။ မၢင်ပွၵ်ႈၵေႃႈ လႆႈၼမ်မိူဝ်းပၼ်ႁဝ်း 500 လႆႈၼႃႇ။ ပဵၼ်ၸိူင်ႉၼၼ်ၼႃႇ။ 1881 ၼႆႉ မုၼ်ၸဝ်ႈၵေႃႈ ၺႃးလႅၼ်ၼႃႇ။ ၼႃႇ ဢၼ်ၼႆႉပဵၼ်တူဝ်ထူပ်းၼႃႇ လၢတ်ႈၼႄလွင်ႈတူဝ်ထူပ်းၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် 18 မီးၼႆၵေႃႈ ယႃႇပေၸႂ်ႉၼႃႇ။ ပေႃး 18 ၼႆႉ ၺႃးပႅတ်ႉ ၺႃးလႅၼ်ၼႆႉ ၺႃးပိူၼ်ႈလႅၼ်ႁဝ်း ၺႃးပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼၼ်ႉၼႃႇၼေႃႈ။ ၼႃႇ ဝူၼ်ႉတူၺ်းလႄႈ ဢမ်ႇသိုဝ်ႈဢမ်ႇယူဝ်းၼႆႉ ၼမ်ၼႃႇ။ ပေႃးႁဝ်းမီးမေးၵေႃႈ မေးဢမ်ႇသိုဝ်ႈတေႃႇၽူဝ်၊ ပေႃးမီးၽူဝ် ၽူဝ်ဢမ်ႇသိုဝ်ႈတေႃႇမေး ၼႆၵေႃႈဝႃႈလႆႈ။ ပေႃးမီးတႆးၵေႃႉ တႆးၵေႃႉဢမ်ႇသိုဝ်ႈတေႃႇၵၼ် ၼႆၵေႃႈဝႃႈလႆႈၼႃႇ။ ပေႃးမီးၸူႉ ၸူႉဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း ၼႆၵေႃႈဝႃႈလႆႈၼႃႇ။ ပေႃးပဵၼ်ၵူၼ်းႁဵတ်းၵၢၼ်မၢၵ်ႈမီးၼႆၵေႃႈ လွင်ႈၵၢၼ်ငိုၼ်းၼႆႉ ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ် ၼႆၵေႃႈဝႃႈလႆႈ။ ပေႃးဝႃႈ 18 ဢမ်ႇၼၼ်ၵေႃႈ 81 ၼႆႉ ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်ၼႃႇ။ ၼၼ်ႉၵေႃႈ ဢဝ်ပႅတ်ႈႁႂ်ႈၶႃႈၼေႃႈ။ ဢၼ်ၼႆႉၵေႃႈ ယဝ်ႉၵႂႃႇၼေႃႈ 18 ၼႆႉ။ ထႅင်ႈၵေႃႉၶႃႈ 0993016492 ၼႃႇ။ ဢၼ်ၼႆႉမၼ်းမီး 30 လႄႈၵေႃႈ 10 ၶႃႈၼေႃႈ။ လုင်းသြႃႇဝႃႈ ပေႃးဝႃႈမၢႆၸၢၵ်ႈလၢတ်ႈဢၼ်လီၼႆႉ 0 တေလႆႈမီးတူဝ်လဵဝ်ၵူၺ်းၶႃႈၼႃႇ၊ 0 တေလႆႈမီးတူဝ်လဵဝ်ၵူၺ်း။ ပေႃးဝႃႈမၢႆၸၢၵ်ႈလၢတ်ႈလီ မၢႆၽူင်းလီ 0 တေလႆႈမီးတူဝ်လဵဝ်ၵူၺ်း။ ပေႃး 0 ၼမ်ပဵၼ်ႁိုဝ်ၼႆ မိူၼ်ၼင်ႇထွင်းႁူဝ်ႈ မိူၼ်ၼင်ႇထူင်ႁူဝ်ႈ မိူၼ်ၼင်ႇပုင်းႁူဝ်ႈ မိူၼ်ၼင်ႇႁိူဝ်းႁူဝ်ႈၼႃႇ။ ႁိူဝ်းၼႆႉ ပေႃးမီးႁူးၼႆၵေႃႈ ႁေႃႈၵႂႃႇၼိူဝ်ၼမ်ႉ မၼ်းၵေႃႈၵႂႃႇဢမ်ႇလႆႈဢႃႈ၊ မၼ်းၵေႃႈၸူမ်ပႅတ်ႈထႅဝ် ၸိူင်ႉၼႆၼႃႇ၊ ၸူမ်ပႅတ်ႈထႅဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းတီႈၸႂ်ႉမၢႆၸၢၵ်ႈလၢတ်ႈ မီး 0 ၼမ်ၼႆၵေႃႈ ႁႃလႆႈမႃးၵေႃႈသဵင်ႈ ႁႃလႆႈမႃးၵေႃႈသဵင်ႈ၊ မၼ်းမီးႁူးႁူဝ်မၼ်း။ ပိူၼ်ႈယူႇမိူင်းထႆးၼႆႉ 6 ပီ ပိူၼ်ႈပေႃးသိုဝ်ႉႁိူၼ်းလႆႈ သိုဝ်ႉၵႃးလႆႈ။ မၢင်ၵေႃႉယူႇမႃး 10 ပီၼၼ်ႉၼႃႇ ၵႃးၵေႃႈဢမ်ႇမီး ႁိူၼ်းၵေႃႈဢမ်ႇမီးၼႃႇ။ ႁဵတ်းသင်လႄႈ ဢမ်ႇၸူႉလႆႈ ဢမ်ႇႁွမ်လႆႈလႃႇၼႆ။ လႆႈမႃးၶၢင်ႈသဵင်ႈႁိူၼ်းတိၵ်းတိၵ်းၼႃႇ။ ၵွပ်ႈပိူဝ်ႈဝႃႈ မၢႆၽူင်းၶဝ်ဢမ်ႇလီၼႃႇၼႃႇ မၢႆၸၢၵ်ႈလၢတ်ႈၶဝ်ဢမ်ႇလီၼႃႇ ၼႃႇ ပဵၼ်ၸိူင်ႉၼၼ်ၶႃႈ။ ၵေႃႉၼႆႉၶႅမ်ႉၸႃႉၶႃႈ၊ ၵေႃႉၼႆႉၼႆႉ မၢႆၽူင်းၶႅမ်ႉၼႃႇၶႃႈၼေႃႈ။ ဢၼ်ၼႆႉ သထေးၼႆႉ ၼႃႇ မၼ်းမီး 168 ၶႃႈ၊ 1689 1689 ၼႆႉ မိူင်းၶႄႇၼႆႉ ၵႃႈလိူဝ်ပိူၼ်ႈၼႃႇ။ မိူင်းၶႄႇၼႆႉ ပေႃးဝႃႈ 1 ၼႆႉ ပဵၼ်ထီႉၼိုင်ႈ၊ 6 ၼႆႉ ပွင်ႇဝႃႈ ငၢႆႈၵူႈမဵဝ်း၊ 8 ၼႆႉ ပွင်ႇဝႃႈ သထေးၼႃႇ၊ 9 ၼႆႉ ပွင်ႇဝႃႈ ဝႆးၼႃႇ။ တီႈပွင်ႇဝႃႈ ပဵၼ်ထီႉၼိုင်ႈ ငၢႆႈ ပဵၼ်သထေးဝႆးၼႃႇ၊ ပဵၼ်သထေးဝႆး။ ၵႂၢမ်းထႆးတႄႉ ၶဝ်ဝႃႈ သထေးတၢင်းလဵဝ်ၼႆဝႃႈ။ မၼ်းပွင်ႇၵႂၢမ်းတႆးဝႃႈ တိုၼ်းပဵၼ်သထေးဢမ်ႇႁၢင်ႉၼႆၼၼ်ႉၼႃႇ၊ တိုၼ်းပဵၼ်သထေးတႄႉတႄႉၼႆဝႃႈၼၼ်ၼႃႇ။ 1689 ၼႆႉၼႃႇ၊ 1689 ၼႃႇ တိုၼ်းပဵၼ်သထေးဢမ်ႇႁၢင်ႉ။ ဢၼ်တီႈလီတႄႉပဵၼ် 91689 ၼႃႇ၊ 91689၊ 61689၊ 51689၊ 41689 ၸိူင်ႉၼႆႁႃႉ တွင်းၵႆႉလီ။ ပေႃး 1 ၼၼ်ႉ ပေႃးၵႂႃႇၸပ်းတၢင်ႇမဵဝ်းၵေႃႈ မၼ်းလီၵႂႃႇၼႃႇ။ 1 ၼႆႉ လူဝ်ႇၵူႈၸွမ်း 91689 ၼႃႇ၊ 91689၊ 41689၊ 51689၊ 61689၊ 91689 ဢၼ်လူဝ်ႇၵူႈၵၼ်ၸိူင်ႉၼၼ်ၼႃႇ။ ၼႆႉတေပဵၼ်ဢၼ်လီၶႃႈၼေႃႈ။ ၵေႃႉၼႆႉတႄႉလီယဝ်ႉၶႃႈၼႆႉ 0979971689 ၼႃႇ ၶႅမ်ႉဢဝ်ၶႃႈၼေႃႈ။ ပေႃးမီး 1689 တႄႉ ၵိၼ်သဵင်ႈဢႃႉၼႃႇ။ 168 ၼႆႉၵေႃႈ ႁူႉတီႈပွင်ႇဢႃႉ ၵမ်းၼႆႉၼေႃႈ။ ၵမ်းၼႆႉတႄႉ မေႃသိုဝ်ႉဢႃႉၼေႃႈ။ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵႂႃႇလိူၵ်ႈသိုဝ်ႉမၢႆၸၢၵ်ႈလၢတ်ႈၼႆႉ တူၺ်းဢၼ်လုင်းသြႃႇလၢတ်ႈၼႆႉ ပေႃးဝႃႈမၼ်းဢမ်ႇလီၼႆ ယႃႇပေဢဝ်၊ ပိူၼ်ႈပၼ်လၢႆၵေႃႈ ယႃႇပေဢဝ်ၼႃႇ။ ပေႃးဝႃႈမၼ်းလီတႄႉ ၵႃႈၵေႃႈသိုဝ်ႉ၊ မၼ်းတေမႃးၸွႆႈႁဝ်းႁႃၵိၼ်ႁႃယမ်ႉ၊ မႃးၸွႆႈႁဝ်းႁႃငိုၼ်းႁႃၶမ်း၊ မၼ်းတေမႃးၸွႆႈႁဝ်းႁဵတ်းႁႂ်ႈမီးၵၢၼ်ငၢၼ်းလီ၊ ပၢႆးမၢၵ်ႈမီးလီ၊ တၢင်းႁၵ်ႉလီ၊ ယူႇလီၵိၼ်ဝၢၼ်ၼႃႇ။ မၼ်းတေမႃးၸွႆႈႁဝ်းၼႃႇ ပွင်ႇလီ၊ ၵႃႈၵေႃႈသိုဝ်ႉ ပွင်ႇလီ။ ပေႃးမၼ်းဢမ်ႇလီတႄႉ ပိူၼ်ႈပၼ်လၢႆၵေႃႈ ယႃႇပေဢဝ်ၼႃႇ၊ တွင်းဝႆႉၼႃႇ။ တူၺ်းထႅင်ႈၵေႃႉၶႃႈ 062921 ဢမ်ႇၸႂ်ႈၶႃႈ 0629261578 ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ။ 094269339958 ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ။ လႆႈဝႃႈၸဝ်ႈၼႆႉ မႂ်ႇသုင်ၶႃႈ ပေႃႈသြႃႇၶူးမိူင်းလီ ၸွင်ႇလီၶႃႈ။ ပၢႆးသင်ၽွင်ႈၶႃႈၼႆၶႃႈၼေႃႈ၊ ပၢႆးသင်ၽွင်ႈၶႃႈ။ 92 ၼႆႉ ၵႄႈၶႃႈ။ 9229 ၼႆႉၵေႃႈ ၶႅမ်ႉၶႃႈၼေႃႈ။ ၼႆႉၵေႃႈ ဢၼ်ၼႆႉၵေႃႈ 426 ၼႆႉၵေႃႈ ၶႅမ်ႉၶႃႈ။ ၸႂ်ႉလႆႈၶႃႈၼႃႇ ၼႃႇ ၸႂ်ႉလႆႈၶႃႈ။ 399 ၵေႃႈ ယင်းၵႆႉပွၵ်ႈထီႇၶႃႈ။ 399 ၼႆႉ ၵႆႉပွၵ်ႈထီႇ ၵႆႉပွၵ်ႈထီႇ ၵႆႉတိူဝ်ႉထီႇၶႃႈ ၶႅမ်ႉၶႃႈ။ ႁဝ်းၶႃႈသိုပ်ႇတူၺ်းထႅင်ႈၼႃႇ ဢၼ်ပေႃႈမႄႈပီႈၼွင်ႉထၢမ်မႃး မၼ်းမီးၼမ်ၼႃႇ။ ပေႃးႁဝ်းၶႃႈဢုပ်ႇၵၼ်ႁိုင်ၼႆတႄႉ ၵမ်းၵူၼ်းၸိူဝ်းပႂ်ႉၼၼ်ႉ တေဝႃႈ ၼၢၼ်းဢုပ်ႇၼႃႇ ၼၢၼ်းလၢတ်ႈၼႃႇ ၶႂ်ႈၼွၼ်းၼႃႇ ပေႃးသႂ်ႇ ၼႆ ၵမ်းတေဝႃႈၼၼ်ၼႃႇၼေႃႈ။ ၵမ်ႈၽွင်ႈၽွင်ႈတႄႉ ဢမ်ႇဝၢင်းဢႃႈ၊ ၵမ်ႈၽွင်ႈၼွၼ်းႁႂ်ႈထွမ်ႇလူင်းသေ ဢဝ်လပ်းပႅတ်ႈထႅင်ႈၼေႃႈ၊ ပေႃးၼၢၼ်းလၢတ်ႈ တူၺ်းႁႂ်ႈဢဝ်လပ်းပႅတ်ႈထႅင်ႈ။ သဵင်တႄႉမေႃႈ တႄႉဢမ်ႇႁူႉၶေႃႈ ဢဝ်ၶႂ်ႈလပ်းၼေႃႈ။ လူဝ်ႇၼႅတ်ႈလၢတ်ႈ လူဝ်ႇၼႅတ်ႈႁေႃး လူဝ်ႇၼႅတ်ႈတူၺ်းၼႃႇ။ ပိူၼ်ႈဝႃႈ ၶၢဝ်းယၢမ်းၼႆႉ မီးၵႃႈၶၼ်ၼႃႇ၊ ပူင်းပူၼ်ႉၵႂႃႇ ဢဝ်ၶိုၼ်းလႆႈၼႃႇ ၶၢဝ်းယၢမ်းၼႆႉၼႃႇ။ ၶၢဝ်းယၢမ်းၼႆႉ ၵႃႈလိူဝ်ၶမ်းၵွၼ်ႇၼႃႇ ပိူၼ်ႈဝႃႈၼၼ်ၼႃႇ။ ၶၢဝ်းယၢမ်းၼႆႉ ၵႃႈလိူဝ်ၶမ်း။ ၵမ်းႁမ်ႉၶႂ်ႈၼွၼ်းၼႃႇ ပေႃး 10 မူင်းႁမ်ႉၼႅတ်ႈၶႂ်ႈၼွၼ်းၼႃႇ ႁႅင်းလႄႈၶႂ်ႈၼွၼ်းၼႃႇ ၶၢဝ်းယၢမ်းၼွၼ်းၼႃႇ ၵႃႈၶၼ်တႃၼွၼ်းၼႆႉ သမ်ႉမီးထႅင်ႈၼႃႇၼေႃႈ။ ၵၢင်ဝၼ်းၼၼ်ႉ ၵႃႈၶၼ်ႁဵတ်းၵၢၼ် ၵႃႈၶၼ်ငိုၼ်းၼႆႉ သမ်ႉမီးထႅင်ႈၼႃႇ။ ပိူၼ်ႈ 1 ၸူဝ်ႈမူင်းၵေႃႈ ပိူၼ်ႈၼပ်ႉပဵၼ်ငိုၼ်းဢႃႉ မိူင်းလူင်ၼႆႉၼေႃႈ။ တူၺ်းထႅင်ႈၵေႃႉၶႃႈ 0911851684 7 ၼႃႇ။ ပေႃးမၼ်းမီး 18 တႄႉ မိူၼ်ၸိူင်ႉလုင်းသြႃႇဝႃႈၼႃႇ ပိူၼ်ႈယူႇတေႃႇႁဝ်းဢႃႉ ပိူၼ်ႈသိုပ်ႇယူႇတေႃႇႁဝ်း ပိူၼ်ႈၵူတ်ႉတေႃႇႁဝ်းဢႃႉ 18 ၼႆႉ လႆႈသတိၼေႃႈ။ တူၺ်းထႅင်ႈၵေႃႉၶႃႈၼေႃႈ 0993426288။ ၼႆႉၵေႃႈ လႆႈသႂ်ႇလႆႈၵိၼ်ၼႆႉၼႃႇ ၼၢင်းလိုၼ်းဝႃႈၸိုင် ၶႅမ်ႉဢဝ်ၶႃႈ ၸႂ်ႈလႄႈၼႃႇ ၼႆႉတႄႉ ၸႂ်ႈလႄႈ ပေႃးမီး 8 ၼႆႉၼႃႇ ၶႅမ်ႉၼႃႇ ပေႃးမီး 8 ၼႆႉ လႆႈသိုဝ်ႉႁိူၼ်း သိုဝ်ႉသူၼ် သိုဝ်ႉၼႃး သိုဝ်ႉၵႃး သိုဝ်ႉတီႈၼႃႇ ပေႃးမီးၵႄႈ 8 ၼႆႉၼႃႇ မၢႆၽူင်းၽႂ်မီးတူဝ် 8 သွင်တူဝ် ပေႃးၼႆၼႆႉ မၢၵ်ႈမီးဝႆႉ ဢၼ်တၢင်းပိူၼ်ႈဢႃႉ ၵွၼ်ႇမီး 8 သွင်တူဝ်ၼၼ်ႉၼႃႇ ၼႂ်းမၢႆၽူင်းၼႆႉ ပေႃးမီး 8 သွင်တူဝ်ၼႃႇ 828 878 ၼႃႇ တူၺ်းလႃႈ ၵေႃႉတီႈမီးၸိူင်ႉၼႆၼႆႉ လႆႈသိုဝ်ႉသူၼ်ဢွၼ်တၢင်းဢႃႉ လႆႈသိုဝ်ႉႁိူၼ်းဢွၼ်တၢင်း လႆႈသိုဝ်ႉၵႃးဢွၼ်တၢင်း လႆႈသိုဝ်ႉၼႃးဢွၼ်တၢင်း မီးဝႆႉၵႄႈၼႃႇ။ လုင်းသြႃႇၵေႃႈယုမ်ႇၸိူင်ႉၼၼ်ၼႃႇ လုင်းသြႃႇၵေႃႈၸႂ်ႉ မိူဝ်ႈၵူႈပွၵ်ႈၼႆႉ 8 တႄႉမီးတူဝ်ၼႃႇ ၸႂ်ႉမႃးပဵၼ် 20 ပီဢႃႉၼႃႇ။ ပေႃးမႃးၸႂ်ႉ 8 သွင်တူဝ် ပေႃးၼႆ ၶိုၼ်ႈၵမ်းလဵဝ်ၼႃႇ လုင်းသြႃႇၵေႃႈယုမ်ႇတႄႉတႄႉၼႃႇ။ တူၺ်းထႅင်ႈၵေႃႉၶႃႈၼေႃႈ ပေႃးဢုပ်ႇတိၵ်းတိၵ်းတႄႉ မၼ်းတေဢုပ်ႇၼမ်ၼႃႇ ဢၼ်တေဢုပ်ႇ မၼ်းဢၼ်လူဝ်ႇလၢတ်ႈ မၼ်းတေမႃးထႅင်ႈ တၢင်းၼႃႈၼႆႉ မီးယူႇထႅင်ႈ လူဝ်ႇႁေႃးထႅင်ႈၼမ်ၼႃႇ။ ႁေႃးၵွၼ်ႇၼႃႇ ႁေႃးၵွၼ်ႇၼႃႇ 0969463968။ ၼႆႉၶႅမ်ႉၵႄႈၶႃႈ ၼၢင်းယိင်းသီၼူၼ်းၼႃႇ ၶႅမ်ႉၵႄႈၶႃႈၼႆႉ။ ဢၼ်ၼႆႉတႄႉ ဢမ်ႇလူဝ်ႇယႃႉၶႃႈ ၸႂ်ႉၵူႈဝၼ်းၵူႈဝၼ်းၶႃႈလႃႈၼေႃႈ ၸႂ်ႉႁႃငိုၼ်းၵူႈဝၼ်းၵူႈဝၼ်းဢႃႉ ၶႅမ်ႉၼႃႇဝႃႈ ၶႅမ်ႉတႄႉတႄႉၶႃႈ လီတႄႉတႄႉ။ ထႅင်ႈၵေႃႉၶႃႈ 0950876095 ၼႃႇ။ ဢလူဝ်း ၵေႃႉၼႆႉမၼ်းလီသေဢိတ်းၶႃႈ ၵေႃႉၼႆႉၼႃႇ 08 ၵေႃႈဢမ်ႇလီ 76 ၵေႃႈဢမ်ႇလီ 60 ၵေႃႈဢမ်ႇလီ ဢၼ်ၼႆႉဢဝ် 8 ႁႂ်ႈၼႃႇ ႁႅင်းႁူမ်ႈႁၵ်ႉ ႁၵ်ႉၶိူဝ်းတႆးၼႃႇ ၶိူဝ်းတႆးၼႆႉ ၶိူဝ်းၼႆႉ ပေႃးဢမ်ႇမီးတူၼ်ႈမၼ်းၶိုၼ်ႈလႆႈ ပိူၼ်ႈဝႃႈႁၵ်ႉၸၢတ်ႈတႆးၼႆႉ ပေႃးၸၢတ်ႈၼႆႉ ၵႄႈၵႂၢမ်းထႆးပိူၼ်ႈဝႃႈႁၵ်ႉၸိူဝ်ႉၸၢတ်ႈ ၶိူဝ်းၼႆႉ ပေႃးဢမ်ႇမီးတူၼ်ႈ ၵဵဝ်ႇၶိုၼ်ႈ ၵဵဝ်ႇၶိုၼ်ႈ ၸင်ႇၶိူဝ်းထူဝ်ႇ ဢမ်ႇၸႂ်ႈ ၶိူဝ်းထူဝ်ႇ ၶိူဝ်းမၼ်း ၶိူဝ်းတႅင်ၼေႃႈ။ လုင်းသြႃႇတႄႉ လုင်းသြႃႇဝႃႈ ႁၵ်ႉၸၢတ်ႈတႆးၼႆႉ ၶႅမ်ႉဢႃႉၼေႃႈ၊ ႁၵ်ႉၸိူဝ်ႉၸၢတ်ႈၼၼ်ႉၼႃႇၼေႃႈ။ ပေႃးၶိူဝ်းၼႆႉ တႄႉ လူဝ်ႇမီးလၵ်း မၼ်းၵေႃႈၸၢင်ႈၶိုၼ်ႈၼႃႇၼေႃႈ။ ၵမ်းၼႆႉ ဢၼ်ၼႆႉ ႁဝ်းၵေႃႈ ပဵၼ်တၢင်းဢုပ်ႇၵူၺ်းၼႃႇ၊ ဢုပ်ႇၵၼ်ၵျေႃႇၵျေႃႇၵူၺ်း၊ ဢုပ်ႇၵၼ်ၵျေႃႇၵျေႃႇၵူၺ်းၶႃႈ။ ၸႂ်ၵေႃႈဢဝ် မဝ်ၵေႃႈပႅတ်ႈထႅင်ႈၼေႃႈ။ ၶႂ်ႈမၼ်းၶႅမ်ႉၶႅမ်ႉ မီးသင်ၶႃႈ။ ဢေႃႈ ပေႃးၶႂ်ႈႁူႉဝႃႈၶႅမ်ႉၶႅမ်ႉၵေႃႈ တႅမ်ႈမၢႆၽူင်းလုင်းသြႃႇၼၼ်ႉၼႃႇ၊ တႅမ်ႈမၢႆၸၢၵ်ႈလၢတ်ႈလုင်းသြႃႇ၊ ပေႃးတႅမ်ႈမႃးၵေႃႈ တႅမ်ႈၸိုဝ်ႈလုင်းသြႃႇသႂ်ႇ လၢႆးတေၶိုၼ်ႈ။ ပေႃးလၢႆးၶိုၼ်ႈယဝ်ႉၼႆ ၵမ်းတေသူင်ႇပၼ်ၼႂ်းလၢႆးၼႃႇ၊ ထၢမ်မႃးၼႂ်းလၢႆးလုင်းသြႃႇၼႃႇ၊ လုင်းသြႃႇတေသူင်ႇပၼ် ဢၼ်လႂ်လီၶႃႈ ဢၼ်လႂ်ၶႅမ်ႉၶႃႈ ဢၼ်လႂ်မီးငိုၼ်းၶႃႈၼႆ သူင်ႇပၼ်လၢႆလၢႆၵူၺ်း၊ ဢမ်ႇလႆႈသဵင်ႈငိုၼ်းၶႃႈ၊ လႆႈတူၺ်းလၢႆလၢႆၵူၺ်း။ ၶႃႈၼႆႉ ႁၵ်ႉသူၸဝ်ႈၵူႈၵေႃႉၼႃႇ ၼႃႇ၊ မဵတ်ႉတႃႇပၼ်သူၸဝ်ႈၵူႈၵေႃႉ သူင်ႇပၼ်ထႅင်ႈ ဢမ်ႇလႆႈသဵင်ႈငိုၼ်းၶႃႈ၊ ဢမ်ႇလႆႈသဵင်ႈငိုၼ်း၊ ငိုၼ်းၵေႃႈဢမ်ႇလႆႈသဵင်ႈ၊ ဢမ်ႇလႆႈသဵင်ႈသင်ဢႃႈ။ သူၸဝ်ႈလူဝ်ႇတူၺ်းႁႂ်ႈမီးသတိပိင်ႇၺႃႇ မီးသတိဝီႇရိယ ပေႃးႁၼ်ၼေႃႈ ပေႃးႁူႉၼႆ လူဝ်ႇႁႃႁႂ်ႈလႆႈ။ ပေႃးၵႂႃႇႁႃတၢင်ႇတီႈဢမ်ႇလႆႈၵေႃႈ မႃးႁႃတီႈလုင်းသြႃႇၼႆႉ၊ တီႈလုင်းသြႃႇၼႆႉ မီးၼမ်ၼႃႇ။ လုင်းသြႃႇမီး 20,000 ပၢႆ တင်းၼမ်ၼႃႇ တင်းၼမ်ဢႃႈ။ ဢၼ်ပွင်းၵေႃႈ မီးလၢႆဢၼ်ၼႆႉ၊ ပေႃးထၢမ်ဝႃႈ မီးလၢႆဢၼ်ၼႃႇ မီးဝႆႉလၢႆဢၼ် သိုဝ်ႉဝႆႉလၢႆဢၼ်ၼႆႉ သိုဝ်ႉဝႆႉ 20,000 ပၢႆဢႃႈ တင်းၼမ်ၼႃႇ။ ဢၼ်ပွင်းဢႃႈ ၼႃႇ ဢၼ်ပွင်း မၢႆၸၢၵ်ႈလၢတ်ႈၼႆႉ ဢၼ်ပွင်း 20,000 ပၢႆ ၵဵပ်းဝႆႉ ၸူႉဝႆႉ ၵဵပ်းဝႆႉ ၸူႉဝႆႉၼႃႇ။ ႁဝ်းၶႃႈမီးမုၵ်ႉၸုမ်း ၽၢႆႇ ၵႃႉၶၢႆ မၢႆၸၢၵ်ႈလၢတ်ႈ ဢၼ်လီၼႆႁဝ်းၶႃႈ ႁူမ်ႈၵၼ်လၢႆၵေႃႉၼႃႇ ႁူမ်ႈငိုၼ်းၵၼ်လၢႆၵေႃႉ ႁဝ်းသိုဝ်ႉဝႆႉ။ ၵွပ်ႈပိူဝ်ႈၼၼ် ႁဝ်းသိုဝ်ႉတင်းၼမ် 20,000 ပၢႆ ဢၼ်ပွင်ၼႃႇ ႁဝ်းၵေႃႈၸူႉဝႆႉ။ ပေႃးပီႈၼွင်ႉလူဝ်ႇၸိူင်ႉႁိုဝ်ၵေႃႈ ႁဝ်းၶႃႈႁႃပၼ်လႆႈၼႃႇ။ လူဝ်ႇၸိူင်ႉႁိုဝ်ၵေႃႈ ႁႂ်ႈသင်ႇမႃးၼႃႇ။ ၶႂ်ႈလႆႈမဵဝ်းၼႆႉ လုင်းသြႃႇၼႆၵေႃႈ တႅမ်ႈမႃး လၢတ်ႈမႃး ယွၼ်းမႃးၼႃႇ ႁႃပၼ်လႆႈၼႃႇ။ ၵမ်းၼႆႉ သမ်ႉတေတူၺ်းထႅင်ႈၵေႃႉၶႃႈ။ 0990633178 ၼႃႇ။ ဢၼ်ၵေႃႉၼႆႉၵေႃႈ မၼ်းယိင်းၼႃႇ ဢၼ်ၼႆႉတႄႉ မၼ်းၸိုဝ်ႈဝႃႈယိင်းၼႆႉ။ 06 ၵေႃႈဢမ်ႇလီၼႃႇ 0660 ၵေႃႈဢမ်ႇလီ 3113 ၵေႃႈဢမ်ႇလီ။ ဢၼ်ၼႆႉ ဢဝ်ပႅတ်ႈထႅင်ႈၼႃႇ ဢဝ်ပႅတ်ႈထႅင်ႈၵေႃႈ ႁႃမႂ်ႇၼႃႇ။ 0871919979 ၶႅမ်ႉၵႅၼ်ႇၼေႃႈ။ ႁူဝ်ၸႂ်ထီႉသဝၢင်ႇ ၸဵင်းမႆႇၼေႃႈ။ ၶႅမ်ႉၶႃႈ ၶႅမ်ႉၶႃႈ လီၵႅၼ်ႇ ၶႅမ်ႉမႃးၶႃႈ လီၶႃႈ လီတႄႉတႄႉၶႃႈ။ တူၺ်းထႅင်ႈၵေႃႉၶႃႈ 0943261879 ၼႃႇ။ ပေႃးမီး 1881 ၼႆႉ ၸၢင်ႈၺႃးပႅတ်ႉၺႃးလႅၼ်ၼႃႇ ဝႆႉသတိၼေႃႈ ဝႆႉသတိၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0993541350 ၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉၵႂႃႇလႃႈၼႃႇ၊ ၵူၼ်းၸၢႆးတႄႉ ၸႂ်ႉလႆႈ၊ ပေႃးပဵၼ်မႄႈယိင်းတႄႉ ဢမ်ႇၶႅမ်ႉၶႃႈ၊ မႄႈယိင်းတႄႉ ဢမ်ႇၸႂ်ႉလႆႈ၊ ၵူၼ်းၸၢႆးၸႂ်ႉလႆႈၼေႃႈ။ 0945660199 မီး 60 ၼႆႉ ဢမ်ႇလီ၊ 6006 ၼႆႉ ပိူၼ်ႈဝႆႉၵႃႈၶၼ်ၵူၼ်းႁဵတ်းဢႃႉၼႃႇ၊ ပိူၼ်ႈၼပ်ႉထိုဝ်ႁဝ်း၊ ပိူၼ်ႈယူႇသေႁဝ်း၊ ပိူၼ်ႈၼပ်ႉယမ်ႁဝ်း၊ ပိူၼ်ႈၵူဝ်ႁင်ႁဝ်းဢႃႉ။ 60 ၼႆႉ ယၢမ်ႈၸႃႉ ယေႃးၵႃႇၵေႃႈပဵၼ်ငၢႆႈ ငိုၼ်းၵေႃႈႁူဝ်ႈ တၢင်းႁၵ်ႉၵေႃႈဢမ်ႇလီၼႃႇ။ 60 ၼႆႉၼႃႇ ဢဝ်ပႅတ်ႈႁႂ်ႈၼႃႇ။ ၵမ်းၼႆႉ 01 01 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ တူၺ်းထႅင်ႈၵေႃႉၶႃႈၼေႃႈ 0635287257 ၼႃႇ။ ဢၼ်ၼႆႉၵေႃႈ 7227 ၼႆႉ မၼ်းဢမ်ႇမီးငိုၼ်းၶႃႈ။ 7227 ၼႆႉ မၼ်းဢမ်ႇမီးငိုၼ်းၶႃႈ မၼ်းဢမ်ႇမီးငိုၼ်းၶႃႈၼႃႇ။ မႂ်ႇသုင်ၶႃႈ လုင်းသြႃႇ ႁႂ်ႈတူဝ်ၸႂ်ၵတ်းယဵၼ်သေၵမ်းၶႃႈ။ မိူၼ်ၵၼ်ၶႃႈၼေႃႈ ႁႂ်ႈသူၸဝ်ႈၵေႃႈ တူဝ်ၸႂ်ၵတ်းယဵၼ်ၶႃႈၼေႃႈ။ မႂ်ႇသုင်ၶႃႈ ၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၶႃႈ။ ၶွပ်ႈၸႂ် ၶွပ်ႈၸႂ် ၵျေးၸူးယႂ်ႇၶႃႈ။ 09473558 7354585 ၼႃႇ။ ဢၼ်ၼႆႉမီး 73 ဢႃႇ။ ပေႃးမီး 73 ၼႆႉၼႃႇ 73 37 ၸၢင်ႈၺႃးၵႃးၽႃႇ လူတ်ႉၽႃႇ ၺႃးၽေး ၼမ်ႉမႆႈ ၾႆးမႆႈ ၼႃႇ ၽေးၼမ်ၼႃႇ ၼႃႇ 7337 ၼႆႉ ပေႃးဝႄႈလႂ်ၵေႃႈဝႄႈႁေ ပေႃးၸၢင်ႈပဵၼ်ၵေႃႈပဵၼ်ႁေ ပဵၼ်ႁေ ဢဝ်ဢၼ်မႂ်ႇၸႂ်ႉ ဢၼ်ၵဝ်ႇၵေႃႈပႅတ်ႈႁေ မၼ်းလီၵေႃႈပႅတ်ႈႁေၼေႃႈ။ 0945680886 ၼႃႇ။ 56808886 ၼႃႇ။ ပေႃးဢၼ်လီၼႆႉၼႃႇ မၢႆၸၢၵ်ႈလၢတ်ႈလီၼႃႇ မၢႆၸၢၵ်ႈလၢတ်ႈဢၼ်လီ မၢႆၽူင်းလီၼႃႇ 0 လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ ၵႂႃႇထႅင်ႈၵေႃႉၶႃႈ 0946912756 ၼႃႇ။ ၵေႃႉၼႆႉတႄႉမီး 1221 ဢၼ်ၼႆႉၵေႃႈဢမ်ႇလီ ပိူၼ်ႈႁၵ်ႉ တၢင်းႁၵ်ႉဢမ်ႇလီ။ 2772 ၵေႃႈၽၢၼ်ငိုၼ်းၼႆၶႃႈၼေႃႈ။ ၵႂႃႇထႅင်ႈၵေႃႉၶႃႈ 0633747956 ၼႃႇ။ ၵေႃႉၼႆႉၵေႃႈမီး 3773 ၼႃႇ။ ပွင်ႇႁၢင်ႈ 3773 ၼႆႉ ႁဵတ်းသင်ၼႆ ပိူၼ်ႈၸႂ်ႉၼႆ ၵွပ်ႈပိူဝ်ႈဝၢင်းတုၵ်ႉၶၼႃႇ ၺႃးၾႆးမႆႈ ၺႃးၼမ်ႉမႆႈ ၺႃးၽေးၼမ် ယဝ်ႉၵေႃႈ ၸၢင်ႈၺႃးၵႃးၽႃႇ လူတ်ႉၽႃႇ ၵႃးပိၼ်ႈ လူတ်ႉပိၼ်ႈ ဝႃႈၸိူင်ႉၼႆ။ 3773 ၼႆႉ ပိူၼ်ႈၸႂ်ႉၼႃႇ ၵွပ်ႈပိူဝ်ႈၵူၼ်းၺႃးၼမ်ၼႃႇ ပိူၼ်ႈၵေႃႈႁဵတ်းဝႆႉၼႂ်းပပ်ႉၸိူင်ႉၼၼ်။ ပေႃးၽႂ်ၸႂ်ႉၵေႃႈ ပိူၼ်ႈဢၼ်ၺႃးမႃးၼၼ်ႉ ပိူၼ်ႈၵေႃႈတႅမ်ႈဝႆႉ တႅမ်ႈဝႆႉၼႃႇ။ ပေႃးၸႂ်ႉပဵၼ်ၸိူင်ႉႁိုဝ်ၼႆ ပိူၼ်ႈၶိုၼ်းထတ်းသၢင် ထတ်းသၢင်ၼႆ မိူၼ်ၵူၼ်းႁဵတ်းၼႃး ၼုင်ႈသႃႇဝႃႈၼၼ်ႉၼႃႇ။ ပေႃးႁဵတ်းၼႃးၶဝ်ႈဝၢၼ်ႇ မၼ်းဢမ်ႇမႅၼ်ႈၵေႃႈ ပိူၼ်ႈလၢတ်ႈၵၼ် ယႃႇပေႁဵတ်းဢၼ်ၼႆႉ ဢမ်ႇလႆႈၵိၼ်။ ၶဝ်ႈၼႃးၼႆႉ ပေႃးၸိူင်ႉၼႆသႂ်ႇလႆႈ ၸိူင်ႉၼႆသႂ်ႇဢမ်ႇလႆႈၼႆ ပိူၼ်ႈလၢတ်ႈၵၼ် ၵူၼ်းႁဵတ်းၼႃးၵေႃႈ။ ၵူၼ်းဢၼ်ၸႂ်ႉမၢႆၸၢၵ်ႈလၢတ်ႈ မၢႆၽူင်းၼႆႉၵေႃႈ ပိူၼ်ႈၸႂ်ႉ ပိူၼ်ႈလၢတ်ႈၵၼ်ၼႃႇ မိူင်းလူင်ၼႆႉ ၸႂ်ႉၸိူင်ႉၼႆၼၼ်ႉ ဢမ်ႇလႆႈၵိၼ်ၼႃႇ။ ၸႂ်ႉမႃး 3 ပီဢႃႈ ပဵၼ်ၼႆ ပဵၼ်ၼႆၼႃႇ။ ပိူၼ်ႈၵေႃႈႁဵတ်းပဵၼ်လိၵ်ႈလၢႆးဝႆႉ ပဵၼ်ပပ်ႉဝႆႉ ပိူၼ်ႈၸူးႁေ ပိူၼ်ႈၶိုၼ်းထတ်းသၢင်ထတ်းသၢင် ႁဵတ်းဢွၵ်ႇပဵၼ်ၶၢႆပဵၼ်ပပ်ႉပဵၼ်ပပ်ႉ။ ႁဝ်းၶႃႈၵေႃႈႁဵၼ်းၵေႃႈႁူႉမႃးႁေ ၶိုၼ်းမႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်း ႁႂ်ႈပေႃးလႆႈၸႂ်ႉဢၼ်လီမၼ်းၼႆၶႃႈၼေႃႈ။ ၵူႈၵေႃႉၵူႈၵူၼ်းၶႃႈ ႁႂ်ႈၸႂ်ႉဢၼ်လီၶႃႈ။ မဵတ်ႉတႃႇလီၼႆႉ သမ်ႉၸႂ်ႉ 624426 ၶႃႈၼႃႇၼေႃႈ။ ၺၢၼ်ႇလီ ပိင်ႇၺႃႇလီၼႆႉၵေႃႈ 4554 ၼႃႇ၊ 5114 4554 ၸိူင်ႉၼၼ်။ ပေႃးၶႂ်ႈၸႂ်ႉၸိူင်ႉႁိုဝ်မီးငိုၼ်းၼႆၵေႃႈ သမ်ႉၸႂ်ႉတူဝ်မီးငိုၼ်းၼႃႇၶႃႈၼႃႇၼေႃႈ။ တူဝ်မီးငိုၼ်းၵေႃႈ 7887 ၼႃႇ၊ 2882 5665 4664 9669 2992 ၼႃႇ၊ 2442 5665 မၼ်းၶႅမ်ႉၼႃႇ ၼႃႇ ၸိူင်ႉၼႆၼႃႇ။ တူဝ်ထႅင်ႈၵေႃႉၶႃႈၼႃႇ 0877618268 ၼႃႇ။ ၵေႃႉၼႆႉသမ်ႉမၼ်းမီး 7667 ၼႆၵေႃႈဢမ်ႇလီၶႃႈၼႃႇ။ 7667 ၼႆႉ ပွင်ႇဝႃႈ မူၺ်ႉၵဝ်ႈၵွင်ၶႃႈၼႆႉ 7667 ၼႆႉ 1881 ဢၼ်ၼႆႉၵေႃႈသမ်ႉ ၺႃးပႅတ်ႉၺႃးလႅၼ်ၶႃႈ မၼ်းပႆႇလီၶႃႈ။ ဢဝ်ပႅတ်ႈႁႂ်ႈလႃႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ မၼ်းလီၵေႃႈ ယႃႇပေၸႂ်ႉၶႃႈၼႃႇၼေႃႈ။ ပေႃးပိူၼ်ႈဝႃႈ ႁဵတ်းၵေႃႉၸူၼ် တင်းႁဵတ်းၵေႃႉမုၼ်ၸဝ်ႈၼႆႉ ႁဵတ်းၵေႃႉဢၼ်လႂ်သူဝႃႈ သူၸဝ်ႈတေႁဵတ်းၵေႃႉဢၼ်လႂ်။ ႁဵတ်းၵေႃႉၸူၼ် 10 ၵေႃႉ၊ ႁဵတ်းၵေႃႉမုၼ်ၸဝ်ႈ 10 ပႃးၼႃႇ။ လုင်းသြႃႇတႄႉ ႁဵတ်းၵေႃႉမုၼ်ၸဝ်ႈၼၼ်ႉၼႃႇ၊ မုၼ်ၸဝ်ႈၼႆႉ ႁဵတ်းၵေႃႉၶဝ် မၼ်းမီးၽေးႁႅင်း၊ ႁဵတ်းၵေႃႉၸူၼ်ၼႆႉ ဢမ်ႇလႆႈ လီၵူဝ်ၼေႃႈ။ မိူၼ်ၼၼ်ၼႃႇ မၢႆၽူင်းၼႆႉ မီး 10 တူဝ်လူး။ ပေႃးသူၸဝ်ႈဝႃႈ ၸႂ်ႉဢၼ်လီ ၸႂ်ႉဢၼ်လီၼႆႉ တေၸႂ်ႉဢၼ်လႂ်၊ ႁဝ်းၵေႃႈၸႂ်ႉဢၼ်လီႁႂ်ႈၼၼ်ႉၼႃႇၼေႃႈ။ ပေႃးၸႂ်ႉဢၼ်လီၼႆႉ ၵေႃႈလီၵူႈမဵဝ်း။ ပေႃးဢမ်ႇလီၼႆ သုတ်းတီႈမၢႆၽူင်းဢမ်ႇလီၼႃႇ ၼႃႇ မၼ်းတိုၼ်းဢမ်ႇလီႁေ ၶိင်ႇႁေယၢမ်းၼႃႇ။ လၢတ်ႈၵႂၢမ်းၵေႃႈ မၼ်းဢမ်ႇလီ၊ ၵပ်းသိုပ်ႇပိူၼ်ႈၵေႃႈ ဢမ်ႇလီၼႃႇ။ ၸႂ်ႉဢဝ်ၼွၼ်းၵွမ်ႇ ဢဝ်သႂ်ႇထူင် ဢဝ်သႂ်ႇထူင်ၵေႃႈ မၼ်းဢမ်ႇလီၼၼ်ႉၼႃႇ။ သုတ်းတီႈမၼ်းဢမ်ႇလီၼႃႇ၊ ၵပ်းတႆးဝႃႈ မၼ်းဢမ်ႇလီၼၼ်ႉၼႃႇ။ ပေႃးလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉၼၼ်ႉၼႃႇၼေႃႈ။ 0921780389 ၼႃႇ။ ၵေႃႉၼႆႉၵေႃႈမီး 1221 ဢၼ်ၼႆႉၵေႃႈဢမ်ႇလီ၊ 0330 ဢၼ်ၼႆႉၵေႃႈဢမ်ႇလီၼႃႇ။ ဢဝ်ပႅတ်ႈႁႂ်ႈၼႃႇ၊ ပႅတ်ႈယဝ်ႉၵေႃႈ ႁႃမႂ်ႇၼႃႇ။ 0993819072 ၼႃႇ။ ဢၼ်ၼႆႉၵေႃႈမီး 31 ၵႃႈ 3113 ဢၼ်ၼႆႉၵေႃႈဢမ်ႇလီ၊ 0770 ဢၼ်ၼႆႉၵေႃႈဢမ်ႇလီ၊ 7227 ၵေႃႈဢမ်ႇလီၶႃႈၼႃႇ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ။ တူၺ်းထႅင်ႈၵေႃႉၵွၼ်ႇ။ 0993549135 ၼႃႇ။ ၼၼ်ႉတႃႇၵူၼ်းၸၢႆးၸႂ်ႉ ပၼ်ၵူၼ်းၸၢႆးၸႂ်ႉလႆႈ။ 0628735801 ၵေႃႉၼႆႉတႄႉဢမ်ႇလီ ၸၢႆးတႆးၼႃႇ။ 7337 ၺႃးၽေး၊ 8118 ၺႃးလႅၼ်၊ 1001 ပဵၼ်ယေႃးၵႃႇ။ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0947609723 ၼႃႇ။ ဢၼ်ၼႆႉသမ်ႉ ၵေႃႉၼႆႉသမ်ႉ 7667 ဢၼ်ၼႆႉၵေႃႈဢမ်ႇလီ၊ 6006 ၵေႃႈဢမ်ႇလီ၊ 7227 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ၊ ပႅတ်ႈယဝ်ႉၵေႃႈ ႁႃမႂ်ႇ။ 0945630035 ၼႃႇ။ မၢႆၽူင်းလီၼႃႇ မၢႆၸၢၵ်ႈလၢတ်ႈလီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်း။ ပေႃးသုၼ်ၼမ်ၼႆ ပဵၼ်ႁိုဝ်ၼႆ မၼ်းမိူၼ်ၼင်ႇ ထွင်းႁူဝ်ႈ ထူင်ႁူဝ်ႈ ပုင်းႁူဝ်ႈ မိူၼ်ႁိူဝ်းႁူဝ်ႈၼႃႇ။ ႁိူဝ်းၼႆႉ ပေႃးၵႂႃႇၼိူဝ်ၼမ်ႉ ပေႃးမီးႁူးၼႆ ၵႂႃႇဢမ်ႇလႆႈယဝ်ႉ ၸူမ်ၼမ်ႉၼႃႇ။ ပေႃးႁိူဝ်းမီးႁူးၼႆ ၸွင်ႇသူၸဝ်ႈႁတ်းၶီႇႁႃႉ။ ၶီႇၶဝ်ႈၵႂႃႇၼႂ်းၼမ်ႉ ၵွႆးၼမ်ႉလိုၵ်ႉ ၵွႆးၼမ်ႉလိုၵ်ႉ ႁိူဝ်းၼမ်ႉၶဝ်ႈမႃး ၶဝ်ႈမႃးတဵမ်ၼႃႇ။ ႁိူဝ်းၵေႃႈပႃးၵူၼ်းၸူမ်။ မၢႆၽူင်းၵေႃႈ ပေႃးမီးသုၼ်ၼမ်ၵေႃႈ ပဵၼ်ၼၼ်ၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ၵႂႃႇထႅင်ႈၵေႃႉၶႃႈ 0846597435 ၵေႃႉၼႆႉၸႂ်ႉလႆႈၶႃႈ။ 0921780389 ၼႃႇ။ ဢၼ်ၼႆႉ ၵေႃႉၼႆႉၼႆႉလႅဝ် 2112 ၵေႃႈလႅဝ်၊ 8008 ၵေႃႈလႅဝ်၊ 0330 ၵေႃႈလႅဝ်။ ဢၼ်ၼႆႉ လူဝ်ႇပႅတ်ႈ ယဝ်ႉၵေႃႈ ႁႃမႂ်ႇၶႃႈ။ ဢေႃႈ ပေႃးၶႂ်ႈပဵၼ်သထေး ပေႃးၶႂ်ႈမီးငိုၼ်းၼမ် ပေႃးၶႂ်ႈယူႇလီၵိၼ်ဝၢၼ် ပေႃးၶႂ်ႈလွတ်ႈၽေး တူဝ်ၵျေႃႇၸႂ်ၵျေႃႇ တၢင်းႁၵ်ႉလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ် ပေႃးၶႂ်ႈလီၵေႃႈ ပႅတ်ႈႁေ၊ ဢၼ်တီႈဢမ်ႇလီၵေႃႈ ယႃႇပေၸႂ်ႉၶႃႈ၊ ဢဝ်ထိုမ်ႈပႅတ်ႈႁေ၊ ယႃႇပေသႂ်ႇလၢႆမၼ်း၊ သုတ်းတီႈမၼ်းဢမ်ႇလီၼႃႇ ဢဝ်ပႅတ်ႈႁေ၊ လိူၵ်ႈၸႂ်ႉဢၼ်လီမၼ်းၶႃႈၼႃႇ၊ လိူၵ်ႈၸႂ်ႉဢၼ်လီ။ ပေႃႈမႄႈပီႈၼွင်ႉႁဝ်းၶဝ် ၶႃႈသြႃႇၵူႈမိူင်းလီ ဢွၵ်ႇမႃးလၢတ်ႈပၼ်တၢင်းႁူႉ ၵူႈဝၼ်းၵူႈဝၼ်း ႁႂ်ႈပေႃႈမႄႈပီႈၼွင်ႉၶဝ် လႆႈၸႂ်ႉဢၼ်လီၶႃႈ။ ယူႇမိူင်းလႂ်ၵေႃႈ ၸႂ်ႉဢၼ်လီၶႃႈ။ ပေႃးယူႇမိူင်းတႆးၵေႃႈ ၵႂႃႇသိုဝ်ႉတွင်ႇၵျီးပုၼ်ႉၼႃႇ ၼႃႇ ၵႂႃႇသိုဝ်ႉယၢင်ႇၵုင်ႇပုၼ်ႉၼႃႇ ၵႂႃႇသိုဝ်ႉဢၼ်လီလီမၼ်းၼႃႇ ၼႃႇ။ ဢၼ်လီမၼ်းၼႆႉ မီးၼႂ်းမိူင်းလူင်ဢႃႈ။ ပေႃးၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉ ပိူၼ်ႈၶၢႆဢၼ်ယူဝ်းယူဝ်းၵူၺ်းၶႃႈၼႃႇ ၼႃႇ။ မိူင်းထႆးၵေႃႈ မိူၼ်ၵၼ်ၼႃႇ ၼႃႇ မိူင်းထႆးၵေႃႈ ပေႃးသိုဝ်ႉၸွမ်းၵၢတ်ႇၸွမ်းသႃႇၶဝ်ၼႆႉ ဢၼ်ယူဝ်းယူဝ်း ပေႃးၶႂ်ႈလႆႈဢၼ်လီ ဢၼ်လီၼႆႉ ၵပ်းသိုပ်ႇမႃးတီႈလုင်းသြႃႇၼႆႉၼေႃႈ ၼႃႇ မၼ်းမီးယူႇ ဢၼ်လီလီ မီးၼမ်ၼႃႇ။ ၵူၺ်းၵႂၢမ်းတႆးၼႆႉ ပိူၼ်ႈဝႃႈလၢတ်ႈဝႆႉၼႃႇ ဢၼ်လီဢမ်ႇပေႃးၼႃႇ ဢၼ်ပေႃးဢမ်ႇလီၼႃႇ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ 063478521 ၼႆႉၶႅမ်ႉမႃးၼႆႉ 5251 ၶႅမ်ႉမႃး 0948699845 ၼႆႉ ၸႂ်ႈလႄႈၶႃႈ 081777727225 ၼၼ်ႉၼႆႉ လုင်းသြႃႇလၢတ်ႈလၢႆပွၵ်ႈဢႃႈ ဝႃႈ 7227 ၼႆႉ မၼ်းမီးငိုၼ်းၶႃႈ ၼႆၼေႃႈ။ ၵေႃႈၵမ်ၸႂ်ၼႃႇ မၼ်းမီးငိုၼ်းၶႃႈ။ သင်ဝႃႈၸႂ်ႉၵေႃႈ မၼ်းမီးငိုၼ်းၼၼ်ႉၼေႃႈ။ ၵေႃႈဝႃႈ ပေႃးမီးငိုၼ်းၵေႃႈယဝ်ႉ ပေႃးၸႂ်ႉလႆႈၵေႃႈပေႃး ၼႆၵေႃႈ ၵမ်ၸႂ်ၸဝ်ႈၼၼ်ႉၼႃႇ ၼႃႇ။ လုင်းသြႃႇဢွၵ်ႇမႃးလၢတ်ႈဢဝ်လႄႈ လၢတ်ႈၼႄဝႃႈ မၼ်းမီးငိုၼ်းဢႃႈ 7227 ၼႆႉၼႃႇ။ 062328603 ဢၼ်ၼႆႉမၼ်းလူႉၶႃႈ 60 ၵေႃႈဢမ်ႇလီ 03 ၵေႃႈဢမ်ႇလီ ယႃႇပေၸႂ်ႉ ဢဝ်ပႅတ်ႈ။ 0946912756 ၼႃႇ ဢၼ်ၼႆႉၵေႃႈ မၼ်းလူႉသွင်ၵူႈ 1221 ဢၼ်ၼႆႉၵေႃႈဢမ်ႇလီ 2772 ၵေႃႈဢမ်ႇလီၶႃႈ ဢဝ်ပႅတ်ႈ။ 0966464489 ၼႃႇ ဢၼ်ၼႆႉၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ၼႆႉၸွင်ႇၶႅမ်ႉၶႃႈ ပေႃႈသြႃႇ 0945938695 ၼႃႇ ၶႅမ်ႉၶႃႈ ၶႅမ်ႉၶႃႈ လီၶႃႈ။ 0947589399 ၼႃႇ ဢၼ်ၼႆႉၵေႃႈ ၼႆႉပွၵ်ႈထီႇ 9399 ၼႆႉ ပွၵ်ႈထီႇ တိူဝ်ႉထီႇၼႃႇ 9399 ၼႃႇ ပေႃးမိူင်းထႆးၼႆႉ ပိူၼ်ႈဝႃႈ ထုၵ်ႇႁူၺ်ၼႃႇ ၼႃႇ ၵႂၢမ်းထႆးၼႆႉဝႃႈ ထုၵ်ႇႁူၺ် ထုၵ်ႇႁူၺ်ၼႃႇ ထုၵ်ႇႁူၺ်လူၺ်ႈၶႄႈ မၢၵ်ႈမီးၸွမ်းပွၵ်ႈထီႇၼႆႉၵႂႃႇၼေႃႈ 933 ၼႆႉၼႃႇ ၵမ်းၼႆႉ ၵႂႃႇထႅင်ႈၵေႃႉ 0821916377 ၼႃႇ ဢၼ်ၼႆႉမၼ်းလူႉသွင်တီႈ 2112 ဢၼ်ၼႆႉၵေႃႈလူႉ 3773 ဢၼ်ၼႆႉၵေႃႈလူႉၼႃႇ မၼ်းလူႉသွင်တီႈဢႃႉ မၼ်းၵႂႃႇဢမ်ႇလႆႈဢႃႉ ပေႃးလူႉၵေႃႈ ၵႂႃႇဢမ်ႇလႆႈၵႃႈ ၼႃႇ ပေႃးလူႉၵေႃႈ ၵႂႃႇဢမ်ႇလႆႈ မၼ်းမိူၼ်ႁိူဝ်း ဢၼ်ပိူၼ်ႈၵႂႃႇၼိူဝ်ၼမ်ႉၼၼ်ႉ ပေႃးဝႃႈႁိူဝ်းၼႆႉလူႉၼႆၼႃႇ ၵႂႃႇလႆႈၶႃႈ ပေႃးၵႂႃႇၼိူဝ်ၼမ်ႉလႄႈ လူဝ်ႇၸွတ်ႇဝႆႉၵႃႈ ပႃးၵူၼ်းလူမ်ႉၸူမ်ၼႃႇ။ လိူၵ်ႈၸႂ်ႉဢၼ်လီၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်း လိူၵ်ႈၸႂ်ႉဢၼ်လီၶႃႈ။ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈ ယႃႇပေၸႂ်ႉၶႃႈ ယႃႇပေသဵၼ်ႈလၢႆမၼ်းၼႃႇ မၼ်းမီးၼမ်ၼႃႇၶႃႈ မၢႆၽူင်းၼႆႉမီးၼမ်ၼႃႇ ၼႃႇ။ 061730 ဢၼ်ၼႆႉမၼ်းၶႅမ်ႉၶႃႈ 730 ၼႆႉမၼ်းလီ ဢဝ်ပႅတ်ႈ 0946912756 ၼႃႇ 1221 ၵေႃႈမၼ်းလီၶႃႈ ဢဝ်ပႅတ်ႈ မိူဝ်ႈလဵဝ်ၼႆႉ ၶိုၼ်ႈၵႂႃႇဝႆးၼႃႇၶႃႈ ဢၢၼ်ႇတၼ်းၶႃႈၼႃႇ ဢၢၼ်ႇတၼ်းၶႃႈ။ 0990643178 ၼႃႇ ဢၼ်ၼႆႉၵေႃႈ လူႉသွင်တီႈၵမ်းလဵဝ် 0660 ၵေႃႈလူႉ 3113 ၵေႃႈလူႉၼေႃႈ 4334 ၼႃႇ ဝႃႈမၼ်းႁႃမႂ်ႇၶႃႈ ဢၼ်ၼႆႉ တိုၼ်းလူဝ်ႇႁႃမႂ်ႇဢႃႉၼေႃႈ ပေႃးလူႉႁေတီႈၵေႃႈ လူဝ်ႇႁႃမႂ်ႇဢႃႉၼေႃႈ မၼ်းပႆႇၶႅမ်ႉၶႃႈ လိူၵ်ႈဢၼ်ၶႅမ်ႉၶႅမ်ႉၸႂ်ႉၶႃႈ လိူၵ်ႈဢၼ်လီလီၸႂ်ႉၶႃႈ။ ႁဝ်းၶႃႈလူဝ်ႇ ႁၵ်ႉတူဝ်ႁၵ်ႉၸႂ် လူဝ်ႇႁၵ်ႉၽဝ ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ၼင်ႇႁိုဝ်တေမၢၵ်ႈတေမီး ၼင်ႇႁိုဝ်တေၶျၢမ်းသႃႇ ၼင်ႇႁိုဝ်တေပေႉဝႃႉပေႉၸုင်ႇၼၼ်ႉ ႁဝ်းၶႃႈလူဝ်ႇၵျၢမ်ႇၵျၢမ်ႇၽၢၼ်ႇၽၢၼ်ႇ ဝူၼ်ႉၸဵၼ်းၸႃး သတိ ဝီႇရိယ သတိပၺ်ႇၺႃႇ ႁႂ်ႈမီး ႁႂ်ႈထတ်းသၢင် ထတ်းသၢင်တူဝ်ၵဝ်ႇ ဝူၼ်ႉတူၺ်းတူဝ်ၵဝ်ႇ ႁဵတ်းသင်လႄႈပိူၼ်ႈမၢၵ်ႈမီး ႁဵတ်းသင်လႄႈႁဝ်းဢမ်ႇလီ ႁဵတ်းသင်လႄႈပိူၼ်ႈလီၵျႃႉ ႁဵတ်းသင်ႁဝ်းဢမ်ႇလီ ႁဵတ်းသင်ပိူၼ်ႈဢမ်ႇပဵၼ်ယေႃးၵႃႇ ႁဵတ်းသင်လႄႈပဵၼ်ႁဝ်းပဵၼ်ယေႃးၵႃႇ ႁဵတ်းသင်လႄႈပိူၼ်ႈၸေႃႇ ႁဝ်းသမ်ႉယၢပ်ႇ ႁဝ်းသမ်ႉႁိူဝ်ႉ ဝူၼ်ႉတူၺ်းႁင်းၵူၺ်းၼႃႇ တူဝ်ၽႂ်တူဝ်မၼ်းၼႃႇ ႁၵ်ႉတူဝ်ၽႂ်တူဝ်မၼ်းၶႃႈ ႁၵ်ႉတူဝ်ၵဝ်ႇၼမ်ၼမ်ၶႃႈၼေႃႈ။ ဢၼ်လႂ်လီၵေႃႈၵိၼ် ဢၼ်လႂ်လီၵေႃႈလၢတ်ႈ ဢၼ်လႂ်လီၵေႃႈႁဵတ်း ဢၼ်လႂ်ဢမ်ႇလီယႃႇပေၵိၼ် ဢၼ်လႂ်ဢမ်ႇလီယႃႇပေႁဵတ်း ဢၼ်လႂ်ဢမ်ႇလီယႃႇပေလၢတ်ႈ။ ႁၵ်ႉတူဝ်ၵဝ်ႇၼႃႇ ႁၵ်ႉတူဝ်ၵဝ်ႇလိူဝ်ပိူၼ်ႈ လူဝ်ႇလႆႈႁၵ်ႉတူဝ်ၵဝ်ႇလိူဝ်ပိူၼ်ႈ လုမ်းလႃးတူဝ်ၵဝ်ႇ တူၺ်းၶိုၼ်းတူဝ်ၵဝ်ႇ ဝူၼ်ႉၶိုၼ်းတူဝ်ၵဝ်ႇလႄႈၼႃႇ။ 9 မူင်းၶိုင်ႈယဝ်ႉၶႃႈ ႁဝ်းၶႃႈၵေႃႈ ၼႅတ်ႈလၢတ်ႈထူၼ်ႈၼၼ်ႉလႄႈ ၶေႃးပေႃးႁႅင်ႈယဝ်ႉၼေႃႈ ၼႅတ်ႈလၢတ်ႈ။ ၸဝ်ႈသြႃႇႁဝ်းမႃး မိူဝ်ႈၼႆႉ ဢေႇႁိ လႃႇၽံ ဢေႇႁိ ထႃႇၼံ ဢေႇႁိ ပိယံ မမ ၽဝၼ်တု မေ။ ယွၼ်းထၢမ်ဢိတ်းၼိုင်ႈၶႃႈ ပေႃႈသြႃႇ ဢၼ်ႁဝ်းၶႃႈထုၵ်ႇႁူၺ်တၢမ်းတၢမ်းၵၼ်သၢမ်ပွၵ်ႈၼႆႉ ပဵၼ်ယွၼ်ႉပိူဝ်ႇထူဝ်း။ ဢေႃႈ ၶွပ်ႈၶုၼ်းၶႃႈ။ မိူဝ်ႈၵႆႈၵေႃႈမီးၶႃႈ ဢၼ်ပေႃႈထဝ်ႈၼၼ်ႉ မၼ်းၼွၼ်းၵျွင်းတႃႇသေႇ ထုၵ်ႇႁူၵ်းပွၵ်ႈတိတ်းၵၼ်ၼေႃႈၶႃႈ။ ထုၵ်ႇႁူၵ်းပွၵ်ႈ ၸပ်းၸပ်းၵၼ်ၼႆႉ ထုၵ်ႇၼႆႉ ၼၼ်ႉၼႃႇ မၼ်းၼွၼ်းၵျွင်း မၼ်းၵႆႉမၼ်းၼွၼ်းၵျွင်း ဝၼ်းသိၼ် ဝၼ်းသိၼ် မၼ်းၼွၼ်းၵျွင်း မၼ်းမႃးလၢတ်ႈၼႄလုင်းသြႃႇဝႃႈ ၶႃႈသိုဝ်ႉမၢႆၽူင်းလုင်းသြႃႇမိူဝ်းၼႆႉ ၶႃႈထုၵ်ႇႁူၺ်ႁူၵ်းပွၵ်ႈဢႃႈ ထပ်းၵၼ်ႁိုဝ် ၶႃႈထုၵ်ႇၼႆႉၼႆႉ။ ပေႃးသိၼ်ႁႂ်ႈလွတ်ႈၵႃႇထႃႇလႄႈၼႆႉ ၵမ်းဝႆႈၽြႃး ၵႃႇထႃႇသီႇဝလီႇ လႆႈလွတ်ႈယူႇၸဵတ်းၵမ်း မိူဝ်ႈၵူႈဝၼ်း ၵူႈဝၼ်း ဝႃႈၼၼ်ၼႃႇၼေႃႈ ဝႃႈၼၼ်ၶႃႈ။ လွတ်ႈၸဵတ်းၵမ်းၵူႈဝၼ်းၼႃႇ ၵႃႇထႃႇသီႇဝလီႇၼႆႉၼႃႇ။ ၵၢင်ၶမ်ႈၸဵတ်းၵမ်း ၵၢင်ၼႂ်ၸဵတ်းၵမ်း မၢင်လွတ်ႈ မၼ်းၵေႃႈထုၵ်ႇႁူၺ်ႁူၵ်းပွၵ်ႈဢဝ် ဝၢင်းဝႃႈ။ ဢၼ်ၼႆႉၵေႃႈ ၸၢမ်းတူၺ်းၶႃႈလႄႈၼႃႇ။ ပိူဝ်ႇၶႃႈ လီၽၢႆႇလႂ်ၶႃႈ ဝႃႈၼေႃႈ 061-962-9753 ၼႃႇ။ ဢၼ်ၼႆႉလီယူႇၶႃႈ။ မႃး 61 ၼႆႉ မီးပၵ်းပိူင်လီၼႃႇ။ 61 ၼႆႉ ပဵၼ်ၵူၼ်းတီႈမီးတၢင်းဝူၼ်ႉလီ တၢင်းၸဵၼ်းၸႃးလီ မီးပၵ်းပိူင်လီၶႃႈ။ 61 ၼႆႉ 19 ပဵၼ်ၵူၼ်းမီးၸိုဝ်ႈသဵင်လင်ၶႃႈ။ ၸိုဝ်ႈသဵင်လီ တႆးၵေႃႉလီ ၵူၼ်းႁၵ်ႉၼမ် ၵူၼ်းမိုတ်ႈငၢႆႈၶႃႈ။ 19 ၼႆႉ ၵူၼ်းႁူႉၸၵ်းငၢႆႈ။ 62 ဢုပ်ႇသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ။ လၢတ်ႈသင်ၵေႃႈ ပဵၼ်ငိုၼ်း လၢတ်ႈသင်ၵေႃႈ ၶၢႆလီ ၵႃႉၶၢႆသင်ၵေႃႈ ၶၢႆလီၶႃႈ။ 62 29 ႁဵတ်းၽၵ်းၵေႃႈဝၢၼ် ႁဵတ်းၵၢၼ်ၵေႃႈၶႅမ်ႉ ႁဵတ်းၵၢၼ်ၼႃႈႁိူၼ်းၵေႃႈၶႅမ်ႉ ႁဵတ်းၵၢၼ်သင်ၵေႃႈ ႁွႆးမိုဝ်းၶႅမ်ႉၶႃႈ။ 29 ၼႆႉ 97 ၵႃႉၶၢႆၽြႃး ၵႃႉၶၢႆၶူဝ်းသွင်ႇ ၵႃႉၶၢႆလၢပ်ႈၽွႆး ၸိူဝ်းၼႆႉ ၶၢႆလီၶႃႈ။ ၵမ်းၼႆႉ 75 ပဵၼ်ၵူၼ်းလၢတ်ႈၵႂၢမ်းလႅတ်းၶႃႈ။ 53 ပဵၼ်ၵူၼ်းႁဵတ်းၵျေးၸူးတေႃႇပိူၼ်ႈ ပိူၼ်ႈႁူႉၵျေးၸူးၶိုၼ်းဝႃႈ ပေႃးႁဝ်းၵႂႃႇလူႇပိူၼ်ႈၵေႃႈ ပိူၼ်ႈၶိုၼ်းၶွပ်ႈၸႂ် ၵျေးၸူးတၢင်ႇႁဝ်းၶိုၼ်း ပိူၼ်ႈဝႃႈ ၵျေးၸူးၵႂႃႇ ၵျေးၸူးမႃးၶႃႈ။ 53 35 ၼႆႉ ပေႃးဝႃႈ ၵူၼ်းမၢင်ၵေႃႉၵႆႉဝႃႈ ၶႃႈၼႆႉႁဵတ်းၵျေးၸူးပိူၼ်ႈ ပိူၼ်ႈႁူႉၵျေးၸူးၶႃႈဢေႃႈၼႆ။ ပေႃးၸိူင်ႉၼၼ်ၼႆ လူဝ်ႇၸႂ်ႉ 35 53 ၶႃႈ။ ပေႃးမီး 53 35 ၼႆႉ ႁဵတ်းၵျေးၸူးတေႃႇပိူၼ်ႈ ပိူၼ်ႈၵေႃႈၶိုၼ်းႁဵတ်းၵျေးၸူးတေႃႇႁဝ်း ပိူၼ်ႈႁူႉၵျေးၸူးႁဝ်းၼၼ်ႉၼႃႇၼေႃႈ။ ပေႃးႁဝ်းႁဵတ်းလီတေႃႇပိူၼ်ႈ ပိူၼ်ႈၵေႃႈၶိုၼ်းႁဵတ်းလီတေႃႇႁဝ်းဢႃႈ။ 53 35 ၼႆႉၶႃႈ ဢၵျူဝ်းၶႃႈၼႃႇ။ ၼၼ်ႉၶႃႈ သူၸဝ်ႈထၢမ်ဢထိပ်ႉပႄႇၵေႃႈ ၶႃႈၵေႃႈလၢတ်ႈၼႄတင်းမူတ်း တင်း 10 တူဝ် လၢတ်ႈၼႄၼေႃႈ။ ၵမ်းၼႆႉ သိုပ်ႇတူၺ်းၵၼ် ပီႈၼွင်ႉထႅင်ႈ 063-418-67 ဢၼ်ၼႆႉမၼ်းလီၶႃႈ 67 ၼႆႉ ပႅတ်ႈ 096-935-93991။ ၸဝ်ႈထုၵ်ႇပွၵ်ႈထီႇယူႇၼႆႉ မၢႆၽူင်းပွၵ်ႈထီႇၶႃႈ ၼႄႉၼွၼ်းၼႃႇ။ တႄႉတႄႉ ၵႂၢမ်းတႆးဝႃႈ တႄႉတႄႉၼႃႇ ၼႄႉၼွၼ်းၼႆႉ ၵႂၢမ်းထႆး တႄႉတႄႉၼႃႇ တႄႉႁႃႉ တႄႉဢိူဝ်ႈ ၼႆၼၼ်ႉၼႃႇ ထုၵ်ႇတႄႉႁႃႉ ထုၵ်ႇတႄႉဢိူဝ်ႈ တႄႉဢမ်ႇႁၢင်ႉၼႃႇ တိူဝ်ႉထီႇဢမ်ႇႁၢင်ႉ ၼႆၶႃႈ ၵႂၢမ်းတႆး တိုၼ်းတိူဝ်ႉထီႇဢမ်ႇႁၢင်ႉ 9399 ၼႆႉၼႃႇ တိုၼ်းပွၵ်ႈထီႇဢမ်ႇႁၢင်ႉ တိုၼ်းတိူဝ်ႉထီႇဢမ်ႇႁၢင်ႉ ပိူၼ်ႈဝႃႈၼၼ်ၼႃႇ။ တႄႉတႄႉႁႃႉ တႄႉတႄႉဢိူဝ်ႈ ၼႆၼႃႇၼေႃႈ။ 9399 ၼႆႉ ၸႂ်ယဵၼ်ယဵၼ် ၸႂ်ယၢဝ်းယၢဝ်း ၸႂ်ၼိမ်ၼိမ် ပႂ်ႉသတိႁႂ်ႈသိုဝ်ႉ ၵူႈလိူၼ် ၵူႈလိူၼ်ၵေႃႈလႆႈၼႃႇ။ ဝၼ်းထီႉ 1 ဝၼ်းထီႉ 16 ဢေႃႈၶႃႈ 096-646-4489 ဢၼ်ၼႆႉလႆႈၶႃႈလူးၼႃႇ ၶႅမ်ႉၶႃႈ။ 094-691-2756 ဢၼ်ၼႆႉ 1221 ဢမ်ႇလီ 2772 ၵေႃႈဢမ်ႇလီ။ 096-953-98289 ဢၼ်ၼႆႉ သထေးလူင်ၶႃႈ။ 8289 ၼႆႉ သထေးၶႃႈၼႃႇ ပဵၼ်သထေးလူင်ဢၼ်ၼႆႉ။ 096-953-98289 ၼႃႇ ဢၼ်ၼႆႉပဵၼ်သထေးလူင်ၶႃႈၸဝ်ႈ။ သထေးလူင် 8289 ၼႆႉၸဝ်ႈ တေပဵၼ်သထေးၶႃႈ ပဵၼ်တႄႉတႄႉၶႃႈ ၼႆႉၵေႃႈပဵၼ်တႄႉတႄႉၶႃႈ။ ႁဝ်းၶႃႈဢမ်ႇလႅၼ်ၶႃႈ တီႈႁဝ်းၶႃႈၵႂႃႇႁဵၼ်းမႃး ၵူၼ်းမႃးႁဵၼ်းၼႆႉ တီႈမိူင်းၵွၵ်ႇၼႆႉ မီးပဵၼ် 6000 ဢႃႈ။ မႃးၼႂ်းမိူင်းဢင်းၵိတ်ႉၵေႃႈမႃးၼႃႇ မိူင်းၵျႃႇပၢၼ်ႇၵေႃႈမႃး မိူင်းသိင်ႇၵပူဝ်ႇၵေႃႈမႃး မိူင်းဝၼ်းတူၵ်းၵေႃႈမႃး ၵူၼ်းမႃးၸူးၵၼ် မီးပဵၼ် 6000 ဢႃႈ။ လႅၵ်ႈတၢင်းႁူႉၵၼ်ၼႃႇ။ တီႈႁဝ်းၶႃႈၵႂႃႇႁဵၼ်းမႃးၼႆႉ ပိူၼ်ႈဝႃႈမႅၼ်ႈတႄႉ ဢီသင်ၵေႃႈ မိူဝ်ႈၼႆႉ 8289 ၼႆႉၼေႃႈ၊ 82899 ၸိူဝ်းၼႆႉ၊ 8789 87899 ၸိူဝ်းၼႆႉ သထေးၶႃႈၼႃႇ။ ၸဝ်ႈဝႆႉၸႂ်လီလီ ဝႆႉၸႂ်ၵိၼ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ၸႂ်ၼိမ်ၼိမ်။ ဝႆႈၽြႃးၼမ်ၼမ် ဝႆႈၽြႃးႁေ ၼင်ႈသမႃႇထိႁေ ယၢတ်ႇၼမ်ႉႁေ ၼႃႇ ၶုၼ်ၽီၶုၼ်သၢင် တေမႃးလၢတ်ႈၼမ်ႇပၢတ်ႈ ဢၼ်တေတိူဝ်ႉထီႇၼၼ်ႉၵူၺ်း ၼႃႇ ပႂ်ႉတူၺ်းဢဝ်လႃႈ။ မၢင်ပွၵ်ႈၵေႃႈ လွပ်ႈၶၢင်ႈ ႁိမ်းႁဝ်းၼႃႇ ႁိမ်းႁွမ်းႁဝ်းၼႃႇ ၵႆႉၵႆႉ မီးသတိတူၺ်းလႃႈ မၼ်းဢွၵ်ႇဢၼ်မီးႁိမ်းတူဝ်ႁဝ်းၼၼ်ႉၼႃႇ မီးႁိမ်းႁွမ်းႁဝ်းၼၼ်ႉၼႃႇ ႁိမ်းႁွမ်းတူဝ်ႁဝ်းၼၼ်ႉ ႁိမ်းၽၵ်းတူႁဝ်းႁႃႉ ၸိူင်ႉၼၼ်ၼႃႇ။ တူဝ်ၵႃႈၼၼ်ႉ တူဝ်ၵႃႈၼၼ်ႉ ဢၼ်လႆႈမႃးၼႆႉ ငဝ်းလၢႆးၵေႃႈဢွၵ်ႇၼႃႇ ငဝ်းလၢႆး။ ပေႃးဢမ်ႇၼၼ်ၵေႃႈ ၵၢၼ်ႁဵတ်းတၢင်းလီႁေ လႆႈမႃး ၸိူင်ႉၼႆၵေႃႈ မႅၼ်ႈၼႃႇ။ တူၺ်းထႅင်ႈၵေႃႉၶႃႈၼေႃႈ။ 094-691-2756။ ဢၼ်ၼႆႉ သၢမ်ၵမ်းဢဝ်ၼႆႉ လုင်းသြႃႇဢၢၼ်ႇပၼ်ၼႆႉၼႃႇ သၢမ်ၵမ်းဢဝ်ၶႃႈဢေႃႈ။ 1221 ဢမ်ႇလီ၊ 2772 ဢမ်ႇလီၶႃႈ ဢဝ်ပႅတ်ႈႁေ ယႃႇပေၸႂ်ႉ။ မႃးထႅင်ႈၵမ်း သီႇၵမ်းဢဝ်ၼႃႇ။ ၵေႃႈၼႆ ပွႆႇပူၼ်ႉၵႂႃႇႁေ။ ဢၼ်ၼႆႉၵေႃႈ မႃးယဝ်ႉ မၼ်းၵေႃႈ 6337။ ပေႃးမီး 3773 ၼႆ ယႃႇပေၸႂ်ႉၼႃႇ။ ၸၢႆးၵွၼ်ႇၶိူဝ်း ၸၢႆးၵွၼ်ႇၶိူဝ်းၼႃႇ။ ဢၼ်ၼႆႉမီး 3773 ၼႆႉ ဢၢႆႈၸၢႆးမၼ်းပူၼ်ႉတုၵ်ႉၶလႄႈ 3773 ၼႆႉ ၽေးၼမ်ၼႃႇ။ မၼ်းတိုၼ်းလူၺ်းလႄႈၼႃႇ။ ၽေးၵေႃႈၼမ် ၽေးၼမ်ႉ ၽေးၼႆး ၽေးၽိုၼ်း ၽေးၾႆး ၽေးၵွင်ႈ ၽေးၵၢင်ႇ ၽေးႁွၵ်ႇ ၽေးလၢပ်ႇ ၽေးဢုပတ်ႉတိႁဵတ်ႇ လူတ်ႉၸူၼ်း လူတ်ႉၽႃႇ ၵႃးၽႃႇ ၵႃးပိၼ်ႈ လူတ်ႉပိၼ်ႈ ၽႃႉၽႃႇ မိတ်ႈၽႃႇ ၸိူဝ်းၼႆႉ ဢဝ်လူး ပေႃး 37 တႄႉ ယႃႇပေၸႂ်ႉလႃးလႃးၶႃႈၼႃႇ။ ဢဝ်ပႅတ်ႈႁႂ်ႈလႄႈ။ ၵႂႃႇထႅင်ႈၵေႃႉၶႃႈၼေႃႈ။ 094-914-3943။ ပေႃးမီး 43 ၼႆႉ တေၵိၼ်ၼမ်ႉၼမ်ၼမ်ၼႃႇ၊ ၵိၼ်ၼမ်ႉၼမ်ၼမ်ၼႃႇ။ 43 34 ၼႆႉ ၵႆႉပဵၼ်ႁိူၵ်ႇၸဵပ်း ႁိူၵ်ႇၵႂ်ႈ ၶေႃးၸဵပ်း ႁိူၵ်ႇလိူတ်ႈၼႃႇ၊ မႆႈၼႂ်းၼႃႇ၊ လူမ်းမႆႈၼႂ်း။ တူၺ်းထႅင်ႈၵေႃႉၶႃႈ။ 061-591။ မိူဝ်ႈပၢတ်ႈၼႆႉ ႁူၺ်ဢွၵ်ႇ 591 ဢႃႈ၊ ၵေႃႉၼႆႉၼႆႉ ၼမ်ႇပၢတ်ႈမၼ်းဢွၵ်ႇလီလီဢႃႈ။ 9253 ဢၼ်ၼႆႉလီၶႃႈ လီၵူႈတူဝ်ၼေႃႈ။ 099-229-2559 ဢၼ်ၼႆႉၵေႃႈလီၶႃႈၼႃႈ။ 061-951 ဢၼ်ၼႆႉတူၺ်းၶႃႈ။ 094-691-2756 မႃးထႅင်ႈၵမ်း။ ဢၼ်ၼႆႉလၢတ်ႈယဝ်ႉၶႃႈ ဢဝ်ပႅတ်ႈႁႂ်ႈၼႃႈ။ 1221 ၵေႃႈဢမ်ႇလီ၊ 7227 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ မၢႆဝၼ်းတွင်း မွင်းၶႂ်ႈႁၼ်ၼႃႈ ဢဝ်ပႅတ်ႈႁႂ်ႈၼႃႈ။ မၢႆၽူင်းၸဝ်ႈၼႆႉ မၼ်းဢမ်ႇလီၶႃႈ ဢမ်ႇလီသေဢိတ်းၶႃႈ။ မႂ်ႇသုင်ၶႃႈ သြႃႇၶူးၶႃႈ။ ၸႂ်ႈၶႃႈ ၸႂ်ႈၶႃႈ။ ၶႅမ်ႉၶႃႈ ဢၼ်ၼႆႉၶႃႈ ထုၵ်ႇႁူၺ်ဢၼ်ၼႆႉ။ 096-953-93991 ဢၼ်ၼႆႉ ပွၵ်ႈထီႇၶႃႈ မၢႆၽူင်းပွၵ်ႈထီႇ တိူဝ်ႉထီႇ ပွၵ်ႈထီႇ။ ပေႃးၸဝ်ႈၶႂ်ႈပွၵ်ႈထီႇၵေႃႈ ဢဝ်မၢႆၽူင်းဢၼ်ၼႆႉ ထူဝ်းၵႂႃႇလၢတ်ႈဝႃႈ ႁဝ်းတေသိုဝ်ႉဢၼ်ၼႆႉ ႁဝ်းတေသိုဝ်ႉဢၼ်ၼႆႉၼႃႇ ၼႆ ထူဝ်းၵႂႃႇသင်ႇၼႃႇ ႁႂ်ႈပိူၼ်ႈတႅမ်ႈတႅမ်ႈပၼ်ၼႃႇ။ ဢဝ်ၼႆႉ ပွၵ်ႈထီႇဢၼ်ၼႆႉ တူၺ်းထႅင်ႈၵေႃႉၶႃႈၼေႃႈ။ 099-229-2559 ဢၼ်ၼႆႉၶႅမ်ႉမႃးၶႃႈ တူၺ်းသွင်ၵမ်းဢႃႉ။ 063-418-6753 ဢၼ်ၼႆႉဢမ်ႇလီ၊ 1881 ၵေႃႈဢမ်ႇလီ၊ 6776 ၵေႃႈဢမ်ႇလီၶႃႈၼေႃႈ။ 098-989-69128 ၼႃႇ မၼ်းမီး 1221 ဢႃႉ မၼ်းလီ ဢဝ်ပႅတ်ႈ။ 094-89723-8866 မၼ်းမီး 7227 ဢၼ်ၼႆႉၵေႃႈဢမ်ႇလီ။ 094-9648-786 ဢၼ်ၼႆႉလီၶႃႈ။ 094-8699-845 ဢၼ်ၼႆႉၵေႃႈလႆႈ ၸႂ်ႉလႆႈ။ 094-328-2385 ဢၼ်ၼႆႉၵေႃႈလႆႈၶႃႈ။ ပေႃးဝႃႈ 8228 ၼႆႉ တူဝ်ငိုၼ်းၶႃႈၼႃႇ တူဝ်ငိုၼ်းၶႃႈ။ 096-953-93991 ဢၼ်ၼႆႉၵေႃႈလီ လီ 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 လီတႄႉတႄႉၶႃႈ။ 094-652-3634 လီၶႃႈ လီၶႃႈ။ 094-875-653536 ဢၼ်ၼႆႉၵေႃႈလီၶႃႈ။ 061-951-253 ဢၼ်ၼႆႉလီၶႃႈ။ 094-8699-845 ၼႃႇ ဢၼ်ၼႆႉၸႂ်ႉလႆႈ ၸႂ်ႉလႆႈၶႃႈ။ ပေႃးဝႃႈ 699 ၼႆႉ မီးငိုၼ်းၶႃႈၸဝ်ႈ၊ 699 ၼႆႉ မီးငိုၼ်းၶႃႈ။ လူင်းသုတ်း ၽၵ်းတူပဵၼ် 45 ၼႃႇ၊ မီးသတိ ပဵၼ်ၵူၼ်းမီးပိၺ်ႇၺႃႇၼႃႇ 45။ တီႈဢၼ်လုင်းသြႃႇဝႃႈ 8448 ၸၢင်ႈပဵၼ်လူၵ်ႈ ပဵၼ်ႁင်ၵေႃႈ ပဵၼ်ယေႃးၵႃႇ ႁူင်းၶဝ်ႈၸဵပ်း ပဵၼ်တွင်ႉၸဵပ်းၼႃႇ ၵေႃႈဝႆႉသတိႁႂ်ႈၼႃႇ သတိ။ လုၵ်ႈယိင်းဢွၼ်ႇ ပုၼ်ႁဵင်ၼႃႇ တူၺ်းပၼ်ၽွင်ႈၶႃႈ ပေႃႈသြႃႇ။ မၢႆၽူင်းလုၵ်ႈယိင်းၼႆႉ လူဝ်ႇထိုမ်ႈပႅတ်ႈၵမ်းလဵဝ်ဢႃႈ မၼ်းဢမ်ႇလီသေဢိတ်းၶႃႈ မၼ်းဢမ်ႇလီၶႃႈ မၼ်းဢမ်ႇလီၶႃႈ။ 094 767 8797 ၼႃႇ။ ပေႃးဝႃႈမၼ်းမီး 67 76 ၼႆ ပိူၼ်ႈၵူဝ်ၼႃႇ ပိူၼ်ႈဝႃႈမူၺ်ႉလူင်ဝႃႈ မူၺ်ႉၵဝ်ႈၵွင်ဢႃႈ မူၺ်ႉမူတ်းဢႃႈ သဵင်ႈမူတ်းဢႃႈၼႃႇ တေၵူဝ်ၼႃႇ။ ဢဝ်ပႅတ်ႈႁႂ်ႈၼႃႇ။ 099 161 9892 ဝႃႈ။ ၶႅမ်ႉမႃးၶႃႈ ၶႅမ်ႉမႃးၶႃႈ။ 082 88 777 86 ၼႃႇ လႆႈၶႃႈ။ ၶႅမ်ႉမႃး ၶႅမ်ႉမႃး ၼႃႇ ၸႂ်ႈလႄႈ။ 098 989 69128 ဢၼ်ၼႆႉမီး 12 ဢႃႈ 1221 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 094 616 8393 ပေႃး 93 ယူႇတၢင်းပၢႆၼႆႉ ပဵၼ်ၵူၼ်း သူပ်းၵျၢမ်း သူပ်းဝႆး လၢတ်ႈၵႂၢမ်းသင်ၵေႃႈ မၼ်းဢမ်ႇလီႁၵ်ႉ ယဝ်ႉၵေႃႈ မၼ်းဢမ်ႇမီးသတိၼႃႇ မၼ်းဢမ်ႇမီးသတိ မၼ်းၵႆႉလၢတ်ႈ လၢတ်ႈဢမ်ႇၵႆႉဝူၼ်ႉၼႃႇ လၢတ်ႈပူၼ်ႉပၢၵ်ႇပဵၼ်လူမ်း ၶဝ်ႈႁူၵူၼ်းထွမ်ႇယၢပ်ႇၼႃႇ ၵႂၢမ်းပိူၼ်ႈဝႃႈလူးၼႃႇ မေႃလၢတ်ႈပဵၼ်သထေး ဢမ်ႇမေႃလၢတ်ႈပဵၼ်ၽေးၼႃႇ။ ပေႃး 93 ၵေႃႈ ယူႇတၢင်းပၢႆၼႆႉ ၵႆႉလူႉယွၼ်ႉသူပ်း သူပ်းဝႆးၼႃႇ လၢတ်ႈဢမ်ႇတၼ်းဝူၼ်ႉၼႃႇ ပေႃးလၢတ်ႈပူၼ်ႉ ဢမ်ႇၵႆႉဝူၼ်ႉတီႈလင် ဢဝ်ၶိုၼ်းလႆႈ။ တူၺ်းထိုင်ၵွင်ႈၵေႃႈ 063 076 8961 ၼႃႇ။ ဢၼ်ၼႆႉမၼ်းလူႉမၼ်းလႅဝ် 3003 ၵေႃႈလူႉ 0770 ၵေႃႈလူႉ 6776 ၵေႃႈလူႉၼႃႇ လူႉၶႃႈ လီၶႃႈ။ 099 3322 073 ဢၼ်ၼႆႉၵေႃႈလူႉၶႃႈ ဢမ်ႇလီၶႃႈ။ 20 ၵေႃႈဢမ်ႇလီ 07 ၵေႃႈဢမ်ႇလီ 73 ၵေႃႈဢမ်ႇလီၶႃႈၼေႃႈ။ တႆးမိူင်းပၼ်ႇ 084 659 7435 လႆႈၶႃႈ။ 097 99 7168 ဢၼ်ၼၼ်ႉလႆႈၶႃႈ။ 094 91439 ယဝ်ႉၵေႃႈ 943 ၼႃႇ လႄႈ ၵိၼ်ၼမ်ႉၼမ်ၼမ်ၼႃႇ။ ပေႃး 3443 ၼႆႉ လူမ်းမႆႈမီးၼႃႇ လူမ်းမႆႈၼမ်ၶႃႈၼႃႇ။ ပေႃႈသြႃႇ တူၺ်းပၼ်ၽွင်ႈၶႃႈ မႂ်ႇသုင်ၶႃႈ။ တူၺ်းပၼ်ၶႃႈ တူၺ်းပၼ်မီးၵႃႈလႂ်။ တေႁႂ်ႈတူၺ်းပၼ်ၼႃႇ။ 094 652 3643 ဢေႃႈ လီယူႇၵႄႈ။ ပေႃးမီး 43 ၵေႃႈ ၵိၼ်ၼမ်ႉၼမ်ၼမ်ၼႃႇၼေႃႈ။ တေၼွၼ်းၵေႃႈၵိၼ်ၼမ်ႉ တိုၼ်ႇမႃးၵေႃႈၵိၼ်ၼမ်ႉၼႃႇ 43 ၼႆႉၼႃႇ။ မၼ်းၵိုတ်းၼမ်ၼႃႇၶႃႈ ၵိုတ်းၼမ်ၼႃႇၶႃႈ။ ယွၼ်းမိူဝ်ႈၽုၵ်ႈၵေႃႈ ႁူပ်ႉၵၼ်ထႅင်ႈၶႃႈ။ မၼ်းၶၢဝ်းယၢမ်းတဵမ်ၸူဝ်ႈမူင်းဢႃႈ လုင်းသြႃႇတင်ႈဝႆႉ 1 ၸူဝ်ႈမူင်းၶႃႈ။ ပေႃးဝႃႈတဵမ်ၸူဝ်ႈမူင်းၼႆ လႆႈၵိုတ်းလိုဝ်ႈႁႂ်ႈၵွၼ်ႇၶႃႈ။ ပေႃးဝႃႈ လႆႈလၢတ်ႈတေႃႇၵၼ်ၵေႃႈၼမ်ဢႃႈ လႆႈတူၺ်းပၼ်ၵၼ်ၵေႃႈ တၢၼ်ႇတၢၼ်ႇယႃႇယႃႇၼေႃႈ။ ၵေႃႈဝႃႈႁႂ်ႈၸႂ်ႉၵွင်ႈတႄႉ ဢမ်ႇၸႂ်ႉၶႃႈ မၼ်းၵိုတ်းၼမ်ၼႃႇ။ ၵေႃႈယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ယွၼ်းဢၶႂၢင်ႉ ၽူႈထွမ်ႇငိၼ်းႁဝ်းတင်းလၢႆ တီႈၶႃႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း ပေႃးၶႃႈႁဝ်းတူဝ်တၼ်းလႄႈ မီးၶၢဝ်းယၢမ်း ၶႃႈတေဢွၵ်ႇမႃးတူၺ်းပၼ်ထႅင်ႈၶႃႈ။ ၵေႃႈမိူဝ်ႈၼႆႉၵေႃႈ တဵမ် 1 ၸူဝ်ႈမူင်းဢႃႈ။ ယွၼ်းဢၶႂၢင်ႉသူၸဝ်ႈ ၵူႈၵေႃႉၵူႈၵူၼ်းၶႃႈ။ ႁူပ်ႉၵၼ်မႂ်ႇထႅင်ႈဝၼ်းမႂ်ႇၶႃႈၼေႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁႂ်ႈမီးငိုၼ်းၼမ်ၼမ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈပဵၼ်ၽူႈၼမ်းပိူၼ်ႈ ႁႂ်ႈမီးပိင်ႇၺႃႇ ႁႂ်ႈလၵ်းလႅမ် ႁႂ်ႈႁၵ်ႉတူဝ်ၵဝ်ႇ ႁၵ်ႉၵၼ်ၼမ်ၼမ်ၼႃႇ ႁၵ်ႉၵၼ်ၼမ်ၼမ် ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် ႁႂ်ႈၸွႆႈၵၼ် ႁႂ်ႈမီးပိင်ႇၺႃႇ ႁႂ်ႈႁႃတၢင်းႁူႉ ႁႃပိင်ႇၺႃႇသႂ်ႇတူဝ် ၵူႈဝၼ်းၵူႈဝၼ်းၶႃႈၼေႃႈ။ မႄးတူဝ် မႄးၸႂ် မႄးဢၵျၢင်ႉတၢင်းယၢမ်ႈတူဝ်ၵဝ်ႇ ႁင်းၽႂ်ႁင်းမၼ်းၶႃႈ။ တႃႇတေပဵၼ်သထေးလူင် တႃႇတေပဵၼ်ၵူၼ်းမၢၵ်ႈၵူၼ်းမီးလူင် ဝၼ်းမိူဝ်းၼႃႈ ႁဝ်းၶႃႈလိူမ်ႈမႄးမိူဝ်ႈၼႆႉၵႂႃႇၶႃႈၼေႃႈ။ လိူမ်ႈမႄးတူဝ်မႄးၸႂ် မႄးဢၵျၢင်ႉတၢင်းယၢမ်ႈ မႄးလွင်ႈႁဵတ်းလွင်ႈသၢင်ႈ မႄးလွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆ လွင်ႈလၢတ်ႈလွင်ႈၸႃ လွင်ႈဝူၼ်ႉလွင်ႈၸဵၼ်းၸႃး ပၢႆးဝူၼ်ႉဢၼ်လႂ်လီၵေႃႈသိုပ်ႇဝူၼ်ႉ ပၢႆးဝူၼ်ႉဢၼ်လႂ်ဢမ်ႇလီၵေႃႈပႅတ်ႈ ပၢႆးဝူၼ်ႉဢၼ်လႂ်မီးဢၵျူဝ်းၵေႃႈဝူၼ်ႉတေႃႇ ပေႃးဢၼ်လႂ်ဢမ်ႇမီးဢၵျူဝ်းၵေႃႈတတ်းပႅတ်ႈၼႃႇ။ မၢႆၽူင်းလီၵေႃႈၸႂ်ႉ ပေႃးမၢႆၽူင်းဢမ်ႇလီၵေႃႈပႅတ်ႈၼႃႇ။ လူဝ်ႇလႆႈႁၵ်ႉၶၢဝ်းယၢမ်း ႁၵ်ႉၵႃႈၶၼ်ၶၢဝ်းယၢမ်း ၶၢဝ်းယၢမ်းမီးၵႃႈၶၼ်လိူဝ်ၶမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။